လဵဝ်ၼႆႉ ႁဝ်းၸွႆႈသူႇသူႈတွင်း ႁႃယွင်ႈၵွင်ႈ ၶေႃႈၵႂၢမ်းပျႃးလီလႆႈလႅင်းပွင်ႇ ပေႃးဝႃႈႁဵတ်းၼႃႇ ပုၵ်ႈယၢဝ်းထူၼ်ႈ ၵူဝ်ပီႈၼွင်ႉဢမျႃး သမ်ႉၼႄၽၢႆႇလင် ၼႂ်းၵူၼ်းၼႃႈယွင်ႈ ႁဵတ်းၼႆၼႃႇ။ ႁၢၼ်ႉၸႂ်ၵမ်ႈၶႃႈ ၼႆႉၵေႃႈ ႁႃၶၼ် သဝၢတ်ႇတီႇၶႃႈ ဢေႃႈၶႃႈၼႃႇ။ လိၼ်လႆႈမဵၼ်ႈ ဝႃႈၼၼ်ၼႆႉ မႅၼ်ႈတူဝ်ၶႃႈၼႆႉလဵဝ်ႁႃႉ။ ဝႆႉလႆႈတီႈလႂ် ဢွၼ်တၢင်းသၢမ်ၵေႃႉၶႃႈၼႃႇ။ မၼ်းပဵၼ်ႁိုဝ်လႄႈၶႃႈ ဢမ်ႇပႅတ်ႈ ဢၼ်ဝႃႈၼၼ်ႉ ၶႃႈတေဝတ်ႉၵႂၢမ်းတြေႃးမၢၵ်ႇပဝ်ႇဢႃႈ။ ၸင်ႇဝႃႈ ပိပ်ႉပပ်ႉပွတ်း ဝူဝ်ႇပိပ်ႉပပ်ႉ ပိပ်ႉပပ်ႉပွတ်း ႁဵတ်းၼႆၼႃႇ။ ၸင်ႇဝႃႈ ပေႃးတၵ်းတၵ်း ပိူၼ်ႈဢမ်ႇႁူႉတႄႉ ပိူၼ်ႈထၢင်ႇမႆႉၵွင်ႈ တုၵ်ႉၽဝ်ႁၵ်း ၺႃးတႄႉၼႃႈႁိူၼ်း ၽလင်ႇထၢင်ႇ တႆးယုင်ႇဢူၼ်ဢၵ်း ပၢႆႈထႅင်ႈတၢင်းမေႃၽၵ်း ဝၢၼ်ႈႁႆးႁဝ်း ၵွႆလူင်။ ၸင်ႇဝႃႈ ၺႃးတီႈပီႈၼွင်ႉ တင်းသဵင်ႈ ၽယႃးသမ်ႉၸူမ်း ၶွႆႈၼႆႉၼႃႇ မိူၼ်ယိင်းတႆး ၽလင်ႇဢုမ်ႇ ၸင်ႇဝႃႈ ဢဝ်မေးၼၢမ်ႇပၢတ်ႈၼိုင်ႈၼႆၵေႃႈ ၸင်ႇသမ်ႉဢဝ်ဢလၢင်းသုမ်း ၼၢမ်ႇပၢတ်ႈသွင်ၵေႃႈ မိူဝ်ႈလႂ်ပွႆးပႆႇပဵၼ်ၵေႃႈ မၼ်းလႆႈဢႃႈၶႂ်ႈၼွၼ်းသုမ်း မေးၼၢမ်ႇပၢတ်ႈသၢမ်တႄႉ ၵွၼ်ႇၵႂႃႇၵႃႉ ဢမ်ႇဢွင်ႇမၼ်းၵႆႉဢဝ်ဢလၢင်းသုမ်း ၸွမ်းၵွပ်ႈမေႃႈၵူတ်ႉမေႃႈလိင်ႈ မေႃလိူမ်ႈထၢင်ႇၵၼ်ၼွင်ႉ ၸင်ႇဝႃႈ ၼၢမ်ႇပၢတ်ႈၼိုင်ႈၼႆႉတႄႉ မၼ်းၶဝ်ႈပဵၼ်မႄႈၵၢင်ၵႆႇႁူဝ်ႉ ၼၢမ်ႇပၢတ်ႈသွင် သမ်ႉပဵၼ်မႄႈမူဝ်းႁိူၼ်းၼၼ်ႉ မႄႈၼၢမ်ႇပၢတ်ႈသၢမ် သမ်ႉၶဝ်ႈပဵၼ်မႄႈယိင်းမၵ်းၶိူဝ်ၶၼ် ပႂ်ႉဝၢၼ်ႈၵႅၼ်ႇၸၼ်ႉ သုတ်းၼႂ်းသၼ်ႇဢၼ်ၼႆႉ ၸမ်ပႂ်ႉတွင်းထွမ်ႇသေၵမ်း။ ၸင်ႇဝႃႈ မႄႈၼၢမ်ႇပၢတ်ႈၼိုင်ႈၼႆႉ မႄႈၵၢင်ၵႆႇႁူဝ်ႉ ဝႃႈပဵၼ်ႁိုဝ်လႃႇၸဝ်ႈဝႃႈ ၶိင်ပိူၼ်ႈၽုၵ်ႇၵေႃႈဢမ်ႇၽုၵ်ႇ ၶိင်ပိူၼ်ႈသွမ်ႈၵေႃႈဢမ်ႇသွမ်ႈ ဢွမ်ႈပွမ်ႈသေၶႃႈ ပေႃးထိုင်ၽၵ်းမီႇၽၵ်းၵၢတ်ႇ သူၼ်ႁၢတ်ႇတႃႈၶၢႆး ပိူၼ်ႈပွင်ႇပွၵ်ႈမႃး သမ်ႉဢဝ်ၵၢင်ႇဢၵၢႆႇႁူဝ်ႉ ၶႂ်ႈလႆႈၽၵ်းမီႇမႃးဢိတ်းၼိုင်ႈ ၽၵ်းၵၢတ်ႇမႃးဢိတ်း ၵႃႈၼႆႉယူႇတႃႇသီႇလူင်ၼေႃႈ။ မဵဝ်းၼႆႉသေၵေႃႈ မၼ်းပဵၼ်တႆးလႃးလႃး ႁႃးပႅတ်ႈမႃးၵေႃႈ ၵႃႈတၢင်ႇႁိုင်ဝႃႈ မၼ်းႁိုင်ယဝ်ႉ။ မႄႈယိင်းၼမ်ႇပၢတ်ႈသွင်ၼႆႉ သမ်ႉဝူၺ်ႇၵေႃႈဝူၺ်ႇၼႃႇဝႃႈ ၵူၼ်းသဵင်ႈတီႈၶႃႈၼႆႉ ၶႃႈၸၢမ်ႇၶႂ်ႈၶပ်ႉၶိုင်ႈၼႃႈ ပိူၵ်ႇမၢၵ်ႇၽိတ်ႉမၢၵ်ႇၶိူဝ် ပေႃးထူမ်ႈၶွင်ႁူဝ် ၽိတ်းၽိုၼ်းၽိတ်းၽႆး ပေႃးဢမ်ႇယုၵ်ႉတိၼ်ဝႆႉ သမ်ႉတွၵ်ႇၵမ်းလဵဝ် ၵၢၼ်ၽၵ်းယိူဝ်ႈၼင်ၶဵဝ်ၼႆႉ ပေႃးတၼ်းၵႂၢင်ႈၽိုၼ်းဝႃႈ လုၵ်ႈဢွၼ်ႇယဵဝ်ႈသႂ်ႇပၢၵ်ႇၵၢင် ၶိုၼ်းၽူင်းယမ်းၽႃႈၵွပ်ႇ ႁူဝ်မွၼ်ႁူဝ်ၽူႈၵူၼ်းၸၢႆးဝႃႈ ႁူမ်ႇၼမ်ႉလၢႆးၶၼ် ပေႃးၽူင်းၽၢၼ်ၽၢၼ် တွၼ်ႈလွႆးသေပွၵ်ႈသေပၢၼ် လမ်မႆႈၽိတ်းၽိတ်း သမ်ႉလႄႇၸပ်းဝႆႉ ပႆႁိမ်ၽႃႇ ၽိူဝ်ႇထိုင်ၽလင်ႇ ပိတ်ႉထႃႇမႁႃႇၶိၼ်ႁူဝ် မီးလႆႈလႄႈသူ သမ်ႉဝႃႈမီးတႂ်ႈတိၼ်မေး ပေႃးဢမ်ႇယၵ်ႉလွမ်ၸေးမေး သမ်ႉၵျွၵ်ႉၶၢမ်ႈပႃႈဢႅဝ် ႁႃးပႅတ်ႈၵမ်းလဵဝ်လူင်။ ၸင်ႇဝႃႈ ၶဝ်ပဵၼ်ၼၢင်းယိင်းဝီႇရိယ မီးၶႃႈၼေႃႈ ၸၢၼ်ႈၵေႃႈ တႃႇၶဝ်ႈပိူၵ်ႇ ဢမ်ႇတဵမ်ထၢင် သမ်ႉၸူးပိူၼ်ႈတမ်ထူင်ဝႃႈ ပေႃးၵိၼ်ယဝ်ႉၼွၼ်းၽႄႈ ပုမ်ပွင်းလႄႈ ၽိတ်းလႄႈၵိူဝ် ၵျွၵ်ႉလဵတ်းၶိုၼ်ႈႁိူၼ်း တႂ်ႈႁိူၼ်းၼိူဝ်မႃ သမ်ႉၸွမ်းလူၺ်း လုၵ်ႈဢွၼ်ႇဝႃႈ တူၺ်းတူၺ်းလႄႈၵႃႈၵၢၼ် ၶိုၼ်ႈႁိူၼ်းၽႂ်ၵဝ်ၵေႃႈ ၽိတ်းၸႂ်လူင်ၼႃႇ။ ၸင်ႇဝႃႈ မႄႈယိင်းမၢၵ်ႇၶိူဝ်ၶၼ်း ပႂ်ႉဝၢၼ်ႈတႅမ်ႈ တၢပ်ႈလူႇလၢတ်ႈၶႃႈယဝ်ႉၼေႃႈ ၵႅၼ်ႇၸၢၼ်ႈတွၼ်းၶွၼ်ႇၼႃႇၼႃႇ ၵွပ်ႈပိူဝ်ႈၶဝ်ပဵၼ်ပွႆးပုတ်ႉထသၽၢင်ႇ ထမ်ႇမသၽၢင်ႇ သင်ႇၶသၽၢင်ႇ ဢၼႃႇ ၸဝ်ႈသၢင်ႇၸဝ်ႈသၢင်ႇ ၵူမ်ႈမႅၼ်ႈၸပ်းၸႂ် ဢမ်ႇပိူင်ႈလၢတ်ႈလႃႈလႃႈ။ ၸင်ႇဝႃႈ ၵမ်းၼႆႉ သမ်ႉၵျၢမ်ႇဝႆႉႁေ ပႅတ်ႈႁေ သၢမ်ၵေႃႉၼၼ်ႉ ၵႂႃႇႁႃထႅင်ႈၵႃႈလႂ်ၵေႃႈ ယင်းပႆႇပိူင်ႈၺႃးဝႃႈ။ ၸင်ႇဝႃႈ ပေႃးၵႂႃႇထၢမ်ထႅင်ႈလိူၼ်ၵမ် ပိူၼ်ႈသမ်ႉဝႃႈ ၵမ်မၼ်းတေႃႇၸူဝ်ႈဝႃႈ။ ပေႃးၵႂႃႇထၢမ်လိူၼ်ၸဵင် သမ်ႉဝႃႈ ထဵင်ၵၼ်တေႃႇၸူဝ်ႈ။ ပေႃးဝႃႈလိူၼ်သၢမ် သမ်ႉဝႃႈ ဢမ်ႇလီထၢမ်မေး ဝႃႈၼႆဝႃႈ ပီႈၶမ်းၼုမ်ႇၶၢဝ်ထဝ်ႈ ပႆတၼ်းႁူမ်ႈၵိူင်ႇလုၵ်ႈယိင်း ၽႂ်လွင်ႈ ၸင်ႇဝႃႈ ပေႃးၵႂႃႇထၢမ်လိူၼ်သီႇ ၽြႃးပၸမ်တေလူင်းမိူင်းယဝ်ႉ လူဝ်ႇလႆႈႁဵတ်းၶဝ်ႈသွမ်း ဢၼ်သႂ်သႂ် ၶီႈလႄႈတၢၼ်းလူႇၼိူဝ်ၵျွင်းဝႃႈ။ ပေႃးလႆႈၵႂႃႇထၢမ်မေးလိူၼ်ႁႃႈၼႆၵေႃႈ ႁႂ်ႈငၢမ်ႇငၢမ်ႇ တၼ်းလႆႈသိုဝ်ႈၽႃႈၽိတ်းၵၼ် ႁဵတ်းၼႆဝႃႈၼေႃႈ ၼၢႆးၵျွင်း။ ၸင်ႇဝႃႈ မိူဝ်ႈလႂ်မိူဝ်ႈလႂ်ၵေႃႈ တိုၵ်ႉယူႇဢၢင်ႈလွမ်မွင်း ဢဝ်ပႆတၼ်းႁူမ်ႈၵိူင်ႇလုၵ်ႈယိင်း ၽႂ်ၼင်ႇၵဝ်ႇ။ ၸင်ႇဝႃႈ ၵမ်းၼႆႉ ၵႂႃႇထၢမ်လိူၼ်ႁႃႈ ၼႆၵေႃႈ ႁႂ်ႈငၢမ်ႇငၢမ်ႇ လႆႈသိုဝ်ႈၽႃႈၽိတ်းၵၼ်ၼင်ႇၵဝ်ႇဝႃႈ။ ၼၢၼ်ႇဢူၼ်ႈၼူၼ်းၶႂၢင် ပီႈၼၢၼ်ႇဢူၼ်ႈၼူၼ်းသႂ် တေၸၢင်ႈႁဵတ်းၼင်ႇႁိုဝ်ႁဝ်း။ ပေႃးၵႂႃႇထၢမ်လိူၼ်ႁူၵ်း သမ်ႉဝႃႈ ၼမ်ႉတႃတူၵ်းဢမ်ႇၶၢတ်ႇ။ ပေႃးၵႂႃႇထၢမ်လိူၼ်ၸဵတ်း သမ်ႉဝႃႈ ႁဵတ်းသင်ဢမ်ႇဢွင်ႇ။ ပေႃးၵႂႃႇထၢမ်လိူၼ်ပႅတ်ႇ ပိူၼ်ႈပေႃးၵႅပ်ႈၼမ်ႉၶဝ်ႈတြႃး လီလႆႈယိပ်းပေႃႈပႆ ထိုင်ၵၼ်ၶဝ်ငွင်းၸွၵ်းလႅင်တႄႉတႄႉတႄႉၼေႃႈ ဝၼ်းၼႆႉၼႃႇ။ ၸင်ႇဝႃႈ ၵမ်းၼႆႉလႄႈ ပဵၼ်ႁိုဝ်ၵႃႈယဝ်ႉ လိူၼ်ပႅတ်ႇလႆႈဢေႃႈ ၶႃႈၸင်ႇၵႂႃႇထၢမ်လိူၼ်ၵဝ်ႈ ပိူၼ်ႈသမ်ႉဝႃႈ ၶဝ်ႈဝႃႇမႃး ဢမ်ႇၸႂ်ႈလူင်ၼေႃႈ ၸႂ်ႈ ၼင်ႇၼႆ ၼႆၵေႃႈ မႃးလႄႇထၢမ်ၼႄႇ။ ၸင်ႇဝႃႈ ပူၼ်ႉလိူၼ် 10 ၵေႃႈ သမ်ႉဝႃႈ ၼႂ်းဝႃႇၼင်ႇၵဝ်ႇ ဝႃႈၼေႃႈ ၶိင်းသၢင်ႇလွႆၸဝ်ႈၸေးလေး ၼင်ႇၼႆၵေႃႈ လိူၼ် 10 လူင်မၢၼ်ႇမၢၼ်ႇ ၼႂ်းဝႃႇမိူင်း တၵ်းဝႃႈထၢမ် မေးမၼ်းပိူင်ပုင် ပုၵ်ႉၵၽႃႇသႃႇ ၵူဝ်ဝွတ်ႈဝႆႉႁၢႆၼႄႇၼႃႇ။ ၸင်ႇဝႃႈ ပေႃးထိုင်လိူၼ် 11 မႃးၵေႃႈ ဢမဵဝ်းၵူၼ်းႁဝ်းၼႆႉ တႅမ်ႈတၢပ်ႈလူဝ်ႇလႆႈယူႇယၢၵ်ႈသဝ်းလၢႆၼေႃႈ လီလႆႈယိပ်းမၢၵ်ႇၶဵဝ်ႈ လႆႈလူင်းပၢတ်ႇဢဝ်ၶဝ်ၼႂ်းၼႃး။ ပေႃးထိုင်လိူၼ် 12 ၵေႃႈ တေႃႇပဵၼ်ၼၼ်ႉၼင်ႇၵဝ်ႇယဝ်ႉ သမ်ႉလူဝ်ႇလႆႈၸႂ်ႉတၢင်းပေႃႈၸွႆႈဢိၵ်ႇတူဝ် ပေႃႈဝူၼ်ႉၼွၼ်း မၼ်းၵႂႃႇတၢင်ႇဢဝ်ၶဝ်ႈမႃးဝတ်ႉမႃးထိုင်ၼႄႇၼေႃႈ။ ၼႂ်းၵႃႈ 12 ရႃႇသီႇၼႆႉတႄႉ ၸင်ႇဝႃႈ ယၢပ်ႇဝႃႈယၢပ်ႇယဝ်ႉ တႆးၵေႃႉၸၢႆးသွၼ်းပၢင်ႁုင်းတုင်းတွင်း ၶေႃႈၵႂၢမ်းၶဝ် ၸမ်လႆႈၵွႆၶပ်ႉၶိုင်ႈလဵၼ်ႈဢႃႈဝႃႈ ၵမ်းၼႆႉ ပႃႇၸူးသြႃႇ ပႆႇတၢင်ႇတွၵ်ႇတူၺ်း မၼ်းၵျႃႉတွၼ်ႈၼႃႇလိူဝ်ဢႃႈ သၢႆၽႃႉလင် မႃးလူႇယႃႈတယႃႇၶႄႇ သမ်ႉမႃးၼႆ ၼႆဝႃႈ တွင်းထွမ်ႇတီႈၶမ်းဝၼ်းတႃႇ မႃးလူႇလူႇၵွင်ႈလဝ်းလဵဝ် သီႇသၢၵ်ႇပႅတ်ႇမႄႈၼူၵ်ႉႁႃႈတေႃႇ မၢၵ်ႇမၼ်းႁႂ်ႈၵွပ်ႈတၢင်းၼွၵ်ႈ ၽၢၵ်ႇမၼ်းယွၵ်ႇတၢင်းၼႂ်းဝႃႈ ၸင်ႇဝႃႈႁႃယၢပ်ႇၼႃႇၼႃႇ တေႃႇယင်းပႆႇပိူင်ၺႃးၼႆႉ ၸၢင်ႈႁဵတ်းႁိုဝ်ၼႆၼႃႇ။ ၵွပ်ႈသင်လႃႇ ၸၢႆးၽႃႉလင် မႂ်းၵႅၼ်ႇပီမႄႈလႄႈ ၵွပ်ႈပိူဝ်ႈသီႇပေႃႈႁၢၼ် သၢမ်ၵေႃႉတဵၵ်း သွင်ၵေႃႉဢဵတ်းၸွမ်းလင် ၵေႃႉၼိုင်ႈႁၼ်သင် လူမ်ႉလုၵ်ႉလူမ်ႉလုၵ်ႉ ၸၢႆး ၸွင်ႇဝႃႈမႂ်းလူလူလႄႈ မိူင်းၸဝ်ႈတူဝ်ႈလီတၼ်း ၵွင်ႈလဝ်းလဵဝ်သီႇသၢၵ်ႇ မိူဝ်ႈၵႆႈပေႃးဢမ်ႇႁူႉသင် ၶဝ်ပဵၼ်ဢေႃႇလၼ်ႇသၼ်ႇ ၶူၺ်သူၺ်ႇၼႃး ပၵၢတ်ႇမၢၵ်ႇသၢတ်ႇယၢမ်းတွၵ်ႇဝႃႈ ထၢမ်ပွၵ်ႇႁႅၼ်ႇငူး ၶၢႆႉၸူးသတႅၼ်း ပလႅၼ်ႇမွၵ်ႇပၢၵ်ႇ ၽိူၵ်ႇၶႄႇတႅမ်ႇၸႂ်ၼင်ႇၵဝ်ႇလူင်ၸဝ်ႈဝႃႈ ၵွင်ႈလဝ်းလဵဝ်ပဵၼ်တူဝ်ႁဝ်းသီႇသၢၵ်ႇ ပၼ်ဝႃႈလူဝ်ႇလႆႈမီးၶဵတ်ႇတႃႇသီႇပႃး ၸႃႉတွၼ်ႈၼႃႈ မႃးတၢၼ်ႇပီၶမ်းဝၼ်းၵႃႈ ၸွင်ႇဝႃႈသီႇသၢၵ်ႇလႆႈၶဝ်ပဵၼ်ၶဵတ်ႇတႃႇၸဝ်ႈလႄႈ ပႃးၽႂ်ၵေႃႈလီလႆႈၸပ်းၽၢင်ၸပ်းတူဝ် ၸဵမ်မၼ်းတႅမ်ႈတႅမ်ႈမၼ်းသႅင်ၼွင်ႉယိင်း ပႆႇမီးၸႂ်မီးၽူဝ်ၼႄႇၼႃႇ။ ၸွင်ႇဝႃႈသၢမ်ၵေႃႉတဵၵ်းၼႆႉ သမ်ႉၶဝ်ပဵၼ်ၵုသူဝ်ႇဢႃႈ မၼ်းယၢပ်ႇၼႃႇၼႃႇတႄႉၼင်ႇဝႃႈဝႃႈ မၼ်းၶဝ်ပဵၼ်လေႃးၽ တေႃးသ မေႃးႁ ၸွင်ႇဝႃႈၼႆၵေႃႈ လူဝ်ႇလႆႈပေႇပႅတ်ႈဝၢင်းၶျႃႉသေၶျွင်ႈသေၶႃႈ ဢဝ်ၵႅၼ်ႇၵွႆၵူၼ်းၼႃႇဝႃႈ ၸွင်ႇဝႃႈပိူၼ်ႈၸင်ႇဝႃႈ လေႃးၽ တေႃးသ မေႃးႁ သၢမ်ႁူဝ် ၸိူဝ်းၼႆႉမၼ်းပဵၼ်တၢႆလႃႈလႃႈ။ သွင်ၵေႃႉတဵၵ်းၼႆႉ မၼ်းပဵၼ်ၵုသူဝ်ႇ ဢၵုသူဝ်ႇ ဢၼ်လႂ်ႁႅင်းၵေႃႈတၵ်းၺႃး ပေႃးႁဝ်းၵႆႉလူႇၵႆႉတၢပ်ႈ တႃႇၼ သီႇလ ၽႃႇဝၼႃႇ ၼႂ်းၶမ်ႈဝၼ်းၵႃႈ ပေႃးဢၼ်ၵုသူဝ်ႇသဝ်ၽႅဝ်မႃးၵေႃႈ တေလႆႈမိူင်းၽီ တေလႆႈၽႅဝ်မိူင်းၽီ ပေႃးဢၵုသူဝ်ႇသဝ်ၽႅဝ်မႃးၵေႃႈ ယၢမ်ႈပေႃးလီလူင်ၼႆၼႃႇ။ ၸင်ႇဝႃႈ ၵေႃႉၼိုင်ႈႁၼ်သင် လူမ်ႉလုၵ်ႉလူမ်ႉလုၵ်ႉတႄႉ မဵဝ်းတၼ်ႇႁႃႇယႃႇၵႃႉဝႃႈ လူဝ်ႇၶျႃႉတႄႉ ထဵင်ထဵင် မိူၼ်ၼင်ႇ သင်ႇၶႃႇရိယႃႇ တေႃႇမျၢတ်ႈၶမ်း မၼ်းတေပဵၼ်ၸဝ်ႈထီးလီ ယိပ်းပႃႇတီႇလေႃႇ ဢီႈမၵ်ႉ ထေႃႇၶိုၼ်ႈထေႃႇလူင်း ဢၼ်ႁူဝ်မၼ်းသမ်ႉမီးသင်လႃႇ ၵွင်ႈလဝ်းလဵဝ် ပဵၼ်တူဝ်ႁဝ်းၼင်ႇၵဝ်ႇ သီႇထၢၵ်ႈ ၼႆႉ ၸႃႇသီႇပႃးဝႃႈ ပႅတ်ႇမႄႈၼူၵ်ႉ သမ်ႉလီလႆႈယိပ်းသေ သိၼ်ပႅတ်ႇဝႃႈ ႁႃႈတေႃႇဝႃႈ သိၼ်ပႅတ်ႇၵေႃႈ ယႃႇၽႃႈ သိၼ်ႁႃႈ လီလႆႈယိပ်းယူႇ တႃႇသေႇပီ ၶမ်ႈဝၼ်းၵႃႈ မၢၵ်ႇမၼ်းၵွပ်ႈတၢင်းၼွၵ်ႈ ၽၢၵ်ႇမၼ်းယွၵ်ႇတၢင်းၼႂ်းၼၼ်ႉ ၸွင်ႇဢမ်ႇၸႂ်ႈမၢၵ်ႇၼပ်ႉ သၢႆပူႇတီႇလေႃႇ ဢီႈၶိုၼ်ႈဢီႈလွင်ႈ ၶီႇလႄႈၶိုၼ်ႈလႄႈၸၼ်မႃး ၸိူဝ်းၼႆႉ ထွမ်ႇထွမ်ႇၼႃႇ ပႃႇသၢင်ႇပႃႇသၢင်ႇထႃႈ ပေႃးမေႃထွမ်ႇၵေႃႈလႆႈသေႃးတႃႇ ပေႃးမေႃထွမ်ႇၵေႃႈလႆႈတၼ်ႇႁႃႇ တႃၶႂ်ႈၼွၼ်းၶီႈပေႃးလၼ်ႇလူင်။ ၸွင်ႇဝႃႈ ၶၢမ်ႈဢွၼ်တွၼ်ႈၶိုၼ်းၼႂ်းဝၢၵ်ႈ ၸဵမ်ၺႃႇတီႇပိၵ်ႇ ၼွင်ႉတႆးၵေႃႈ ပႆႇႁူႉၸၵ်းၵၼ်ၼႃႇ။ ၶိုင်ထၢၼ်ႈပေႃးၸေး ၽူႈဢွၼ်တွၼ်ႈတွႆႇၼႆႉတႄႉ ၸဵမ်ဢၼ်တႆးၵေႃႈ လႆႈၶျႃႉသူႇယၢင်ႇပၼ်ၼႆႉတႄႉ ၸင်ႇႁႂ်ႈပေႃးလႆႈၵိၼ်လႆႈတၢၼ်း ယၢၼ်သင်ႇၶႃႇတေႃႇဝႆႈၽႃႈၵၢၼ်လိူင်ႈၼႆႉၼေႃႈ။ ၸဵမ်ဢၼ်လုင်းတေႇယႃႉ ၶမ်းၸဝ်ႈပဵၼ်ၸဝ်ႈၵေႃႈဝႃႈ ၸင်ႇၵွႆႈပၢၵ်ႇဝႃႈ ၸၢႆးၽႂ်လင် လႆႈၵၢင်ၽၢတ်ႇၵၼ်ႁိုင် မႂ်းသူးတွင်းမႅင်ႇပၼ်ႁဝ်းၸေးၸေး ငိုၼ်းၵေႃႈၵဝ်မီး ၶမ်းၵေႃႈၵဝ်မီး ဢုၵ်ႉၸႃႇၵေႃႈၵဝ်မီး သမ်ႉလူႇလုၵ်ႈၼၢင်းမေး ၵေႃႉယႂ်ႇတႄႉၵေႃႈမီးယဝ်ႉ သေၶျွင်ႈသေၶႃႈ သမ်ႉလူႇၼွႆႉပၢႆဢေး မႂ်းသူးတွင်းမႅင်ႇပၼ်လႄႈ ယၢမ်းမိူဝ်ႈၼွၼ်းၵေႃႈ ၸင်ႇလႆႈၼွၼ်းၵျေႃႇၼႂ်းၵႄႈ မႄႈၼွႆႉမႄႈလူင် ဝၼ်းၼႆႉၼႃႇ။ ယႃႇပေလုင်းဝႃႈသင်တေယႃႇ ၵူၼ်းၸၢႆးၼႆႉ ၵူၼ်းၼမ်ႉသင်သီႇလူင်ၼေႃႈ ၵူင်ႇဝူင်ႇပိူဝ်ႈသူပ်းထၢၼ်ႇ ပေႃးၵူင်ႇ ၽႂ်ၵေႃႈယင်းမႃးပိူင်ၵဵၵ်ႈလႃးလႃး တွမ်လိူဝ်သေပီႈၼွင်ႉလၢင်းၶိူဝ်းၼႆႉ မိူဝ်ႈၵႆႈၵဝ်ၶႃႈၵေႃႈ ႁူပ်ႉႁိမ်းလဝ်ႈသၢႆသဵၼ်ႈတၢင်းၵႃး သမ်ႉလိူပ်ႈတႃပိၼ်ႈမၼ်းၶႃႈၺႃး ပိၼ်ႈတူၵ်းသပဵင်းၵႂႃႇၼႆၵေႃႈ ယင်းၺႃးၵႅၼ်ႇလီတၢၼ်ႇမိူင်းၵၢင်လူင်ၼႃႇ။ ယႃႇႁဵတ်းထႅင်ႈၼႃႇ ပီၼႃႈမိူဝ်ႈၽုၵ်ႈ ဢူဝ်းၵၼ်ၸွမ်းတၢင်းတႄႉ ႁဝ်းတေၸၢမ်းတူၺ်း ၽယွင်ႇဢၸုၼ်ငၢၼ်းၼႆႉ မဵဝ်းၽယွင်ႇတႃႉၶႃလၢႆး ၽယွင်ႇၽႃႉလင်ၼႆႉ မၼ်းၵႃႈၼၼ်ႉၼႃႇ ပေႃးၵႂႃႇတႃႇသႂ်ႇတီႈၶဝ်ၵႂၢႆးၵေႃႈ ထၢင်ႇတေမွင်းတူၵၼ်လူင်ၼႃႇ။ တေႃႈဝႃႈ ပေႃးၵႂႃႇတႃႇသႂ်ႇတီႈတႃႇၼမ်ႉတဵင်းမၼ်းၼႆတႄႉ ပေႃးၵၢင်ဝၼ်းၸမ်ႉၼႆ တူၵ်းမႃး တၵႃႇၵူၼ်းၼမ်ၵဝ်ၶိုၼ်းမႃးလူင်းဝႃႈ ၽယွင်းၼႆႉ ပေႃးၵႂႃႇတႃးသႂ်ႇတီႈၵၢတ်ႇလၢင်းၶိူဝ်း ပေႃးထိုင်ဝၼ်းၵၢတ်ႇဝၼ်းတုမ်ႉမႃး ပေႃးၼႆတႄႉ ၸဵမ်မၼ်းၵူၼ်းယွမ်လႄႈ ၵူၼ်းတူင်းၵေႃႈ ၶဝ်ႈမႃးဢွၵ်ႇ ၵေႃႈဢွၵ်ႇမႃးၶဝ်ႈၵူၼ်းၼမ်လူင် ဢေႃႈ ၼႆႉၸႂ်ႈၼႆႉ ဝၼ်းၵၢတ်ႇႁူင်းၼမ်ဢေႃႈ။ ၸၢင်ႈလၢတ်ႈယွမ်းၸႂ် ၽႂ်ငိၼ်းၵေႃႈယုမ်ႉ ၸၢင်ႈတွပ်ႇထဵင်ၸႃႉ ၵႂၢမ်းႁႃဢမ်ႇယမ် ၸၢင်ႈယွင်ႈၸၢင်ႈယေႃး ၶွင်ပေႃးလႆႈၶၢႆၵႃႈ ၸၢင်ႈလႆႈဢမ်ႇမေႃၵိၼ် လုတ်ႈတူၵ်းလိၼ်ႁၢမ်ႈပႅတ်ႈ ၸၢင်ႈလိူၵ်ႈလႆႈဢၼ်လီ ၸၢင်ႈသီလႆႈဢၼ်ၵဵင်ႇ ၸၢင်ႈဝွၼ်းပိူၼ်ႈၵုမ်ႇ ၸၢင်ႈယုမ်ႉပိူၼ်ႈၸူမ်း ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸရေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၶွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ဢရိယသင်ႇၶႃႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸၢၵ်ႈ ၵူမ်ႈၶွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆ ပေႃးမၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈပဵၼ်သႅင်ၾႆး ၸႃႇၵ ၸႅၵ်ႇမႅင်ႇၽေ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆး သေလီသေလႄႈ ၼဵၵ်းတိတ်းတၢမ်း ၸႃႇၵ ၸႅၵ်ႇမႅင်ႇၽေ သျႄးပၼ်ယဝ်ႉၼႆၵေႃႈ ၶႅၼ်းတေႃႈ ႁႂ်ႈလႆႈၵုသူဝ်ႇၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ႁူပ်ႉထူပ်းၺႃးၵၼ်မိူဝ်ႈၼႆႉ လႆႈလွမ်မုၼ်တူၼ်ႈၸႂ် ပၼ်ၼမ်ႉၵႂၢမ်းၸၢႆးၽလၢင်ႇသေလႄႈ လၢႆးႁႂ်ႈၵွင်မွင်းဢဵၼ်ႁႄႉတႆး တႃႇဝုၼ်ႇပုၼ်ႈၽွၼ်း ပိတ်ႉၸေးဢယေးယႂ်ႇ ပဵၼ်သႅင်ၾႆး တၢင်းမူၼ်ႈပျေႃႇ ဢေႃးၸႃႇဢႃႇႁႃႇရ တၢင်းႁူတၢင်းတႃ ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ပဵၼ်သႅင်ၾႆး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ် ပီႈၼွင်ႉဢမျႃး ၽူႈထွမ်ႇယိၼ်း ၵႂၢမ်းၸတႃႇဝႃႇသၼႃႇ ထိုၵ်ႈၵုသူဝ်ႇ ၵိူတ်ႇၵုသူဝ်ႇၵေႃႈထိုၵ်ႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်လႆႈႁူပ်ႉထူပ်းၺႃးၵဵဝ်ႇၸႃး ဢဝ်တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႆႈၽိတ်ႈပၢင်းပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူႈၵႆႉတႆႈ လႆႈၵူဝ်ယမ် လႆႈၼပ်ႉယမ် လႆႈၵူဝ်ၵႆႉ ဝိၼ်ႇဝၢႆႇတူၵ်းယူႇၼႂ်းသၽႃႇဝ ဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ် ၵႄႈၵၢင်လႂ် ဢယွႆႇၵႃႈလႂ် ၵႃႈႁိုဝ်သေတႃႉၼႆၵေႃႈ ႁႂ်ႈပီႈၼွင်ႉတႆး ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵေႃႈ ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ် ပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ်ၵေႃႈ ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်း ၵွပ်ႈပိူဝ်ႈပုၼ်ႈၽွၼ်း တင်းသတ်ႉထႃး လႆႈၵူဝ်းၵႂၢႆး ၼပ်ႉယမ်တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉလႄႈ လႆႈပၢတ်ႇလႂ် လႆႈၽိတ်ႈပၢင်းပုၵ်ႈၸေႃႇ ၵူဝ်းၵႂၢႆးၽႆးၸပ်းတဵၼ်းတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းဝၼ်းမျၢတ်ႈဝၼ်းမၢၼ် ၶိုင်ပွင် လွင်ႈၼႃႈၵၢၼ်ၼႃႈႁိူၼ်း လႅၵ်ႈလၢႆႈယုၵ်ႉယွင်ႈ တၢင်းပဵၼ်ယူႇ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249။ လၢႆၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ဢုပ်ႇဢူဝ်းတွင်ႈထၢင် ထိုင်ပၢင်လႅတ်ႇလၢႆႈ ပိၼ်ႇလၢႆႈ ပၢႆႈႁူႉပၢႆႈမေႃ ပၢႆႈႁူႉပၢႆႈႁၼ် တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ထွမ်ႇတဵဝ်းငဝ်း တေႃႇထိုင်ပၢႆ ၸႃႇၵႃႇ ၸႅၵ်ႇမႅင်ႇ ၽႄႈသျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇ ဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ ၼမ်ႉၵႂၢမ်းၼွင်ႉၼၢင်းမူၺ်ဢူး မွၵ်ႇၵွၼ်ႇမွင်းပႂ်ႉပီႈ ၶိင်ႇၶၢဝ်းၵတ်း ၼင်ႇၼႆၶႃႈ။ ၵွပ်ႈပိူဝ်ႈၽူၼ်ၵေႃႈယၢၼ် ယဝ်ႉၵေႃႈ ႁႅင်ႈၵေႃႈ တေလႆႈယဵပ်ႇယၢင်ႈၶဝ်ႈမႃး တၢင်းၵဵဝ်ႇၸႃႇပီႈၼွင်ႉတႆး လူလွမ်လုမ်းလႃးၶႃႈ။ ပီၼႆႉ ထၢတ်ႈၾႆးႁႅင်းၼႃႇၼေႃႈ။ လွင်ႈၾႆး သတိယႂ်ႇယႂ်ႇၼမ်ၼမ်ၶႃႈ။ ယႃႇပေႁႂ်ႈႁဝ်းၶႃႈ လႆႈတူၵ်းယူႇတၢင်းၶီ တၢင်းလိူတ်ႈတၢင်းမႆႈ၊ ယႃႇပေႁႂ်ႈပီႈၼွင်ႉတႆး လႆႈလူႉလႆႈသုမ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးႁိူၼ်းယေး တီႈႁႆႈတီႈသူၼ်တီႈၼႃး ႁႂ်ႈပီႈၼွင်ႉဢမျႃး ႁၼ်တၢင်းဢယေးယႂ်ႇ ၵႅတ်ႇလႅၼ် ၵဵဝ်ႇလူၺ်ႈလွင်ႈႁႆႈသူၼ်ၵေႃႈယဝ်ႉ ၸွမ်းႁိူၼ်းၸွမ်းယေးၵေႃႈယဝ်ႉ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ မီးတၢင်းၽင်ႇသတိၵၼ်ၶႃႈ။ လွင်ႈထၢတ်ႈၾႆး ၼႂ်းၽွင်းယၢမ်းပီၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃး ယွၼ်းၵၼ်တေႃႇတေႃႇ တေႃႇၸိူဝ်းၸႃႉလႆႈတွႆႇသၢႆမၢႆၽူင်းၵၼ်ယဝ်ႉ ဢမ်ႇပႆႇလႆႈဢုပ်ႇဢူဝ်းတွင်ႈထၢမ်ထိုင်ပၢင် ဢမ်ႇပႆႇလႆႈလႅၵ်ႈလၢႆႈပိၼ်ႇလၢႆႈ ဢမ်ႇပႆႇလႆႈသပ်းလႅင်းၼႄပၼ်ၼႆၵေႃႈ ၵၼ်တေႃႇတေႃႇ ယႂ်ႇယႂ်ႇၼမ်ၼမ် ယႃႇပေလႆႈဝႆႉဝူတ်ႈဝႆႉၵၢမ်ႇ ယႃႇပေလႆႈၶၢမ်ႇဝူတ်ႈၶၢမ်ႇၵၢမ်ႇ ယႃႇပေလႆႈဝႆႉ ၼမ်ႉၵၼ်ၼွၵ်ႈၸႂ်ၵၼ်ၼႂ်းတေႃႇၵၼ် ပီႈၼွင်ႉႁဝ်းၶႃႈၼေႃႈ။ လႅၵ်ႈလၢႆႈၶိင်ႇၼႃႇလီၵွင်ႈ မွင်ယၢမ်းဢဝ်ၶႃႈ ၶႃႈႁဝ်းဢုပ်ႇၸွမ်းၵူႈၵေႃႉၵေႃႉၼေႃႈ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉသေတႃႉၼႆၵေႃႈ ႁဝ်းၶႃႈ ႁၼ်တၢင်းဢယေးယႂ်ႇ လုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 12 ၶႃႈ ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵႃႇၼႃႇတႃႇ ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ်ၵမ်လွင်ႈ 6 လိူၼ်ၵမ်လွင်ႈ 9 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ပေႃးလိူၼ်ၵမ် ပွင်ႇဝႃႈ ပဵၼ်လိူၼ်ႁူၺ်ႇတီႈ 2 ပီႈၼွင်ႉတႆးႁဝ်းဢေႃႈ။ ပဵၼ်လိူၼ်ၵူပ်ႉၶႃႈ ပေႃးလပ်းတေလႆႈလပ်းၵိၵ်ႈၶႃႈ လိူၼ်ၵမ်တေၵႂႃႇလပ်း ႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 18 လိူၼ်ၵမ်လွင်ႈ 15 ၶမ်ႈ လိူၼ်လပ်းၸိူဝ်ႉၶိူဝ်းတႆး မင်ႇၵလႃႇလီ မင်ႇၵလႃႇမျၢတ်ႈ ၽူႈမီးပၵ်းပိူင် ယိူင်းမၢႆ ပိတ်ႉၸုပၼ်ႇ ဢၼႃႇၵၢတ်ႈ မိူဝ်းၼႃႈ ၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ၵူၺ်းၼႃႇဝႃႈ လိူၼ်လပ်းၸိူဝ်ႉၶိူဝ်းတႆး တီႈပိူၼ်ႈတေလႄႇၵၼ်ၵေႃႈ ပိူၼ်ႈတေလႄႇၵၼ် သၢႆၶူၼ်ႁူဝ်ပႅတ်ႈ ၵႅတ်းၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ဢၢပ်ႇၼမ်ႉမၢၵ်ႇၶႂၼ်မၢၵ်ႇႁၢၼ်ပေႃႈ မၢၵ်ႇၶႂၼ်မၢၵ်ႇႁၢၼ်မႄႈ မၢၵ်ႇၶႂၼ်မၢၵ်ႇႁၢၼ်ယၵ်ႉ တူၺ်းငဝ်း တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း ၵမ်ႈၼမ်ၼမ် တေလႄႇၵၼ်ၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ်ၶႃႈ။ ၽူႈမီးၵၢမ်ႇၸတႃႇဝႃႇသၼႃႇဢူၼ်ပိူဝ်ႈ ၽူႈႁဵတ်းဢီႈသင်ၵေႃႈယဝ်ႉ ၵဵဝ်ႇဢူၼ်ၵဵဝ်ႇပိူဝ်ႈ ၶေႃႈဢူၼ်ၶေႃႈပိူဝ်ႈၵေႃႈယဝ်ႉ ၽူႈမီးပၵ်းပိူင်ယိူင်းမၢႆ ဢဵၼ်းဢၢၼ်းတီႈတေယူႇလူၺ်ႈ တၢင်းယူႇလီမၢၵ်ႈမီး ဢဵၼ်းဢၢၼ်းတီႈတေယူႇလူၺ်ႈ ဢုၵ်ႉၸႃႇပိၵ်ႉၸေး ၽူဝ်မေး ဢဵၼ်းဢၢၼ်းတီႈယူႇလူၺ်ႈၸွမ်းၵၼ် ၵႂႃႇၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၼႆၵေႃႈ ပိူၼ်ႈတေလႄႇၵၼ်တႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ်တင်းၼမ် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 18 လိူၼ်ၵမ်လပ်းၶႃႈ။ ယဝ်ႉၵေႃႈ ပေႃးလိူၼ် 3 မႂ်ႇ 2 ၶမ်ႈ ဢၢင်ႇၵႃႇ ဝၼ်းၵၢၼ်း တီႈ 20 ဝၼ်းႁူဝ်ၶဝ်ႈၼၼ်ႉၵေႃႈ ၶိုၼ်းတႆႈဢဝ်ၶိုၼ်းၵၼ်ၶႃႈ။ ဝၼ်းတႆႈပႅတ်ႈၵေႃႈ ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇၶႃႈဢေႃႈ။ ယဝ်ႉၵေႃႈ ပၢႆပေႃးလိူၼ်ၵမ်ဢၼ်ဝႃႈၼၼ်ႉၵေႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ပွၵ်ႈတႃႁူးလႄႈသွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်းၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတႃႁူးလႄႈသွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း။ ၵူၺ်းၼႃႇဝႃႈ ပေႃးၶႃႈႁဝ်းၼၼ်ႉ ပဵၼ်လိူၼ်မႃႉၶမ်း မိူၼ်ၼင်ႇလိူၼ်ၵမ် ပဵၼ်လိူၼ်မႃႉၶမ်း ၵူၼ်းပွၵ်ႈတႃႁူးလႄႈသွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း ၶႃႈႁဝ်းတေတႆႈတဵၼ်း ၼႂ်းလိူၼ်ၵမ် ၸွင်ႇလႆႈလီ လီၵူဝ်းၵႆႇတႆႈၼႃႈ ယႃႇပေၵႂႃႇလႆႈၵၢတ်ႇလႆႈၵျႃႇ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ တႃႇတီႈတေတႆႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ တႃႇတီႈတေတႆႈပႅတ်ႈ တႃႇတီႈတေတႆႈဢဝ် ယႃႇပေလႆႈၵၢတ်ႇလႆႈၵျႃႇ တႃႇႁဝ်းယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ႁဝ်းၶိုင်ပွင်ႁဵတ်းဝႆႉထႃႈ တေဢဝ်ၼႆႉၵႂႃႇၼႃႈ ၼင်ႇႁိုဝ်ႁဝ်းၶႃႈ တေလႆႈၵိလိတ်ႉၵႄႈၶႆမူၼ်ႉမႄး ၽူဝ်မေးဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၶိုၼ်ႈၵႂႃႇၼႃႈ ၽူႈလႂ်ၸဝ်ႈလႂ်ပႃးလႂ်ၵေႃႉလႂ် ႁဵတ်းလႆႈ ၵေႃႉၼၼ်ႉၵေႃႈ တၵ်းတေလႆႈၸႂ်ႉၸၢမ်းႁပ်ႉၶၢမ်ႇၽွၼ်းလီ။ ၵွပ်ႈပိူဝ်ႈဝႃႈ ႁဝ်းဢဝ်တၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ဢွၼ်ႁူဝ်ထူဝ်းတၢင်းလူင်း ဢလၢင်းၽိတ်ႈပၢင်းမႃးတႆႈလႆႈ ပိူၼ်ႈႁွင်ႉဝႃႈပဵၼ် ပတိပတ်ႉတိပုၵ်ႉၸေႃႇ လႆႈၵေႃႇႁႂ်ႈႁဝ်းၶႃႈၼၼ်ႉ လႆႈႁၼ်တၢင်းႁိူဝ်ႈႁိူင်းပိူင်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁဝ်းလႆႈဝႆႈၽြႃး တီႈႁဝ်းၵဵဝ်ႇၸႃး ၵူဝ်းၵႆႇတႆႈ တီႈႁိူၼ်းတီႈယေး ၽူဝ်မေးဢုၵ်ႉၸႃႇပိၵ်ႉၸေးႁဝ်းၵေႃႈ တေဢမ်ႇတူၵ်းတႂ်ႈၼႂ်းတၢင်းလပ်းသိင်ႇၽိတ်း ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ တၼင်းလႃႇ ဝၼ်းၸၼ် ထီႉ 12 မိူဝ်ႈၼႆႉ လိူၼ်ၶမ်ႈလွင်ႈ 9 ၶမ်ႈ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီတႄႇၸႃႉဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမွၼ်ႇၼမ်ႉလူင် လွင်ႈၼႆႉလီငိူင်ႉဝႄႈၶႃႈ။ ႁႅၼ်းၶူဝ်းၵုၼ်ႇ ၵႂႃႇၵႃႉမိူင်းၵႆ ၵႂႃႇၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇဝႃႈယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉ လွင်ႈၼႆႉလီငိူင်ႉဝႄႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၽူႈမီးပိင်ႇၺႃႇၺၢၼ်ႇ ဢမ်ႇလီတႄႇၸႃႉဢဝ်လုၵ်ႈလၢင်း ဢၢပ်ႈႁဵၼ်းလိၵ်ႈႁဵၼ်းလၢႆး ယိင်းလႄႈၸၢႆး ၸၢႆးလႄႈယိင်း ဢမ်ႇလီတႄႇၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိူင်ႇ လွင်ႈၵျွၵ်းလွင်ႈၵႃႈ ဢမ်ႇလီတႄႇၸႃႉၽုၺ်ႇပၢင်လိၵ်ႈပၢင်တြႃး ၵဵဝ်ႇၸႃႉပိင်ႇၺႃႇထိုင်ၶႃႈၼေႃႈ။ ၽူႈႁေႃးၵေႃႈ ဢမ်ႇၶႅၼ်ႇလူင်ႉလႅၼ်ႇ ၽူႈႁဵၼ်းၵေႃႈ ပိင်ႇၺႃႇထိုင်ၵၼ်ၼႃႇၼေႃႈ။ ဝၼ်းတီႈမူၺ်ႉလွင်ႈပၢႆးပိင်ႇၺႃႇ တၢင်းႁူႉတၢင်းမေႃ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ တႄႇၸႃႉႁဵၼ်းႁူႉ လေႃႇႁေႃးလေႃႉႁေႃးၵႃႈ ၵဵဝ်ႇၸႃႉတၢင်းပိင်ႇၺႃႇ တၢင်းႁူႉတၢင်းမေႃ ဢမ်ႇပဵၼ်ပုၼ်ႈၽွၼ်းလီမိူဝ်ႈၼႆႉ။ မိူဝ်ႈၼႆႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ၽီၵိၼ်မူပႃးၶႃႈ။ မိူဝ်ႈၼႆႉ ဢမ်ႇလီတႄႇၸႃႉသိုဝ်ႉမူမႃးလဵင်ႉ ယဝ်ႉၵေႃႈ ပၢႆဢမ်ႇပေႃး ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈၶႃႈ။ ၵူၺ်းၼႃႇဝႃႈ တႃႇဝုၼ်ႇပုၼ်ႈၽွၼ်း တီႈတေတႄႇႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်တေတွၼ်း မိူဝ်ႈၼႆႉၵေႃႈ ပိူဝ်ႈၶိင်ႇၼႃႇလီႇ ၵွင်မွင်းယၢမ်း ၶိတ်ႉတူၵ်းသႂ်ႇၼင်ႇပႃႇ 15 ၸိုဝ်ႈဝႃႈ တေဝီယၢမ်း ယၢမ်းပဵၼ်မင်ႇၵလႃႇ တႃႇၶဝ်ႈႁူပ်ႉထူပ်း ၽူႈယႂ်ႇၵူၼ်းလူင် ပူႇၶႄႇပူႇၵၢင်ႉ ဢုၵ်ႉၵထ ၽူႈၵွၼ်းဢိူင်ႇ ၽူႈၵွၼ်းၸႄႈတွၼ်ႈ ၽူႈယႂ်ႇၵူၼ်းလူင် ပိူၼ်ႈတေၸဵဝ်းမဵတ်ႉတႃႇ ဢီးလူတေႃႇႁဝ်း ၵေႃႈပွင်ႇဝႃႈ ႁႂ်ႈပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး ဢုတ်ႉၸႃႇပိတ်ႉၸေး ၶွင်ၽူဝ်ၵေႃႈၶွင်ၽူဝ် ၶွင်မေးၵေႃႈၶွင်မေး ၶွင်လုၵ်ႈၵေႃႈၶွင်လုၵ်ႈ ၶွင်သုင်းသွင်ႇလၵ်းသွင်ႇ ၶွင်ၽႂ်ၶွင်မၼ်း။ မိူဝ်ႈၼႆႉ တႄႇၸႃႉပၢင်းၵူဝ်းၵႂၢႆး ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ၼင်ႇႁိုဝ်ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈတေမဵတ်ႉတႃႇဢီးလူတေႃႇႁဝ်း မိူၼ်ၼင်ႇသိူဝ်မဵတ်ႉတႃႇတေႃႇဝူဝ်း မိူၼ်ၼင်ႇမႅဝ်းမဵတ်ႉတႃႇတေႃႇၼူ တၢၼ်ႇလီတီႈၵိၼ်လမ်းၵိၼ်ၺွပ်းၵိၼ်ႁႅမ်ၵိၼ် ပိူၼ်ႈမဵတ်ႉတႃႇႁႂ်ႈၵိၼ်ၼမ်ႉၼူမ်း မီးဢသၢၵ်ႈသႂ်ၸႂ်ၵႂႃႇၼႃႈ ပၢၼ်ၵူၼ်းႁဝ်းၶႃႈ လႆႈၵူဝ်းၵႂၢႆးလပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ပၢႆဢမ်ႇပေႃးလႆႈပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး ၶႅမ်ႉလီၼႃႇၶႃႈ။ ႁဝ်းတေမေႃဢုပ်ႇမေႃလၢတ်ႈ သူပ်းမေႃဢႃႇၼႃႇ မေႃယုမ်ႉမေႃဢေႃမေႃၶႃႈ သၼ်ႇတႃႉၵၢင်ၸႂ် ပထၼႃႇ မွင်ပွၵ်ႈၼႆႉ ပေႃးႁဝ်းဢမ်ႇမီးတူဝ်ၸွႆႈ ပေႃးႁဝ်းဢမ်ႇမီးသြႃႇသမႃး မိူဝ်ႈႁဝ်းယူႇတီႈႁိူၼ်းၼႆႉ ၶူႈၵူၼ်းဝူၼ်ႉလႆႈၵူႈမဵဝ်းဢႃႈ။ တေၵႂႃႇတိူင်ႇပၢင်ႇပေႃႈလဵင်ႉ တေၵႂႃႇဢုပ်ႇၸမ်ၸဝ်ႈသြႃႇ တေၵႂႃႇတိူင်ႇပၢင်ႇလွင်ႈၼၼ်ႉလွင်ႈၼႆႉ ၼႂ်းပၢင်ၵုမ် တေဢုပ်ႇဢၼ်ၼၼ်ႉလၢတ်ႈဢၼ်ၼႆႉ တွင်းလႆႈသဵင်ႈဢႃႈၶႃႈ။ ၵူၺ်းၼႃႇဝႃႈ ပေႃးၵႂႃႇထိုင်ပႃႈၼႃႈၸဝ်ႈသြႃႇယဝ်ႉ ပေႃးၵႂႃႇထိုင်ပႃႈၼႃႈပေႃႈလဵင်ႉမႄႈလဵင်ႉယဝ်ႉ ပေႃးၶဝ်ႈၵႂႃႇၼႂ်းပၢင်ၵုမ်ယဝ်ႉ ပေႃးၶဝ်ႈၵႂႃႇၼႂ်းလုမ်းယဝ်ႉ ဝူၼ်ႉဢီႈသင်ဢမ်ႇလႆႈသေမဵဝ်းဢႃႈ ပီႈၼွင်ႉႁဝ်းၶႃႈ။ တီႈၶူႈၵူၼ်းဝူၼ်ႉလႆႈၼၼ်ႉ လိုမ်းပႅတ်ႈတင်းမူတ်းတင်းသဵင်ႈ။ ပေႃးၸိူင်ႉၼင်ႇၼၼ် ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်ၼႆႉ မၼ်းမိူၼ်ၼင်ႇပိူၼ်ႈပဵၼ်မေႃၵႂၢမ်း လင်ႇၵႃႇၵပျႃႇ ဝေႃးႁႃႇရ ၽူႈၽတ်းၽူႈႁေႃးၼႆႉ ပိူၼ်ႈမီးသုရသတိၶွင်ပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ႁဝ်းလႆႈတႃးယဝ်ႉ ႁဝ်းၵႂႃႇယူႇၼႂ်းပၢင်ၵုမ်ၼႄႇ လူဝ်ႇဢုပ်ႇလူဝ်ႇလၢတ်ႈၼႄႇ ႁဝ်းၵႂႃႇၵႃႉၵႂႃႇၶၢႆ သူပ်းမေႃဢႃႇၼႃႇမေႃယုမ်ႉၼႄႇ ႁဝ်းလၢတ်ႈၵႂၢမ်းဢီႈသင်ၵေႃႈ ပိူၼ်ႈၸဵဝ်းမဵတ်ႉတႃႇဢီးလူတေႃႇႁဝ်း ၶိူဝ်းတႆးႁဝ်း ထိုင်လႄႇၵၼ်ၼပ်ႉယမ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်း။ ႁဝ်းဢမ်ႇလႆႈသေႃႇသူၼ်းႁႂ်ႈပိူၼ်ႈတူၵ်းတၢင်းလူႉသုမ်း ႁဝ်းဢမ်ႇလႆႈၵႂႃႇသေႃႇသူၼ်းႁႂ်ႈပိူၼ်ႈ တႅၵ်ႇယၢႆႈယုင်ႈယၢႆႈ ႁႂ်ႈပဵၼ်ႁၢင်ႉပဵၼ်မၢႆႈ ဢမ်ႇၸႂ်ႈၼင်ႇၼၼ်ၶႃႈ။ တႃႇဝုၼ်ႇပုၼ်ႈၽွၼ်း တီႈႁဝ်းတေႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇတူဝ်ႁဝ်း တေႃႇၼႃႈႁိူၼ်းႁဝ်း တေႃႇႁိူၼ်းယေးႁဝ်း။ ၽူဝ်မေး ဢမ်ႇထုၵ်ႇမေႃပေႃးၵႂၢမ်းၵၼ် ၼင်ႇႁိုဝ်သူပ်းတေမေႃဢႃႇၼႃႇ တေမေႃယုမ်ႉ တေမေႃၼပ်ႉယမ်တေႃႇၵၼ် ဢမ်ႇၵိၼ်လႃႇထႃႉ ဢမ်ႇပွင်ႉႁင်းၵၼ် ဢမ်ႇၵိၼ်လႃႇဢမ်ႇထႃႉႁင်းၵၼ် ၼၼ်ႉၶႃႈယဝ်ႉ။ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်ၼေႃႈ ၵိုၵ်းလူၺ်ႈၵၼ်ၶႃႈ တၢင်းလပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း လွင်ႈၽုၵ်ႇလွင်ႈသွမ်ႈ မိူဝ်ႈၼႆႉ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈၶႃႈ။ ၵွပ်ႈပိူဝ်ႈပဵၼ်ဝၼ်းမႁႃႇသလေႃးၵ ႁိူဝ်းၶမ်းယူႇၵၢင်ၼွင်ၶႃႈ ပဵၼ်ဝၼ်းၸူမ်ၶမ်ႈ သၢင်ႇၺၢပ်ႈၸၢင်းလႆႈဢေႃႈ။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ် ၵႅပ်းတိၼ်လႆႈဢေႃႈ သၢႆၶူၼ်ႁူဝ်လႆႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းတၼင်းလႃႇ ဝၼ်းၸၼ် ထီႉ 12 လိူၼ်ၵမ်လွင်ႈ 9 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ ဝၼ်းလီဝၼ်းမျၢတ်ႈဝၼ်းထုၼ်း တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉပီႈၼွင်ႉႁဝ်းၶႃႈ တေၵူဝ်းၵႂၢႆႇၽႆးၸပ်းတဵၼ်းတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ ၼႂ်းၽွင်းယၢမ်းလိူၼ်ၵမ်လွင်ႈ ၽႆးၸပ်းတဵၼ်းတႆႈလႆႈ ဝၼ်းဢၢင်ႇၵႃႇ ဝၼ်းၵၢၼ်း ထီႉ 13 လိူၼ်ၵမ်လွင်ႈ 10 ၶမ်ႈ၊ ဝၼ်းၵျႃႇသပတေး ဝၼ်းၽတ်း ထီႉ 15 လိူၼ်ၵမ်လွင်ႈ 12 ၶမ်ႈ၊ ဝၼ်းၸၼေႇ ဝၼ်းသဝ် ထီႉ 17 လိူၼ်ၵမ်လွင်ႈ 14 ၶမ်ႈ ဝၼ်းၽိတ်ႉ ၸႃႉၸိူဝ်းၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ တေဢမ်ႇလီၵၢတ်ႇလီၵျႃႇလႃးလႃးၵေႃႈ ၼႂ်းလိူၼ်ၵမ်လပ်း တၼင်းၼူၺ်ႇ ဝၼ်းတိတ်ႉ တီႈ 18 ၼႆႉၶႃႈၼေႃႈ။ လိူၼ်ၵမ်လပ်း တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ ယဝ်ႉၵေႃႈ လိူၼ် 3 မႂ်ႇ လိူၼ် 3 မႂ်ႇ ၶိုၼ်ႈ 2 ၶမ်ႈ ဝၼ်းဢင်းၵႃႇ တီႈ 20 ဝၼ်းႁူဝ်ၶဝ်ႈ ဝၼ်းၼၼ်ႉ ၸင်ႇၵွႆႈတႆႈဢဝ်ၶိုၼ်းၶႃႈ။ တၼင်းလႃႇ ဝၼ်းၸၼ် တီႈ 19 လူး ယင်းဢမ်ႇတႆႈဝၼ်းၼၼ်ႉလႃႇ ပေႃႈၸေးလေး။ ဝၼ်းၼၼ်ႉ ပဵၼ်ဝၼ်းပႅတ်ႈ ၶွင်လိူၼ် 3 လိူၼ် 3 ပဵၼ်လိူၼ်မႃႉၶၢမ်ႇ ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ ဝၼ်းတိတ်ႉလႄႈ ဝၼ်းၸၼ် ဝၼ်းၼၼ်ႉ ပဵၼ်ဝၼ်းပႅတ်ႈ တၢင်းလီတၢင်းမျၢတ်ႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈၶႃႈ။ ၵူၺ်းၼႃႇ ပေႃးဝၼ်းပႅတ်ႈ ၺႃးလိူၼ်မူၼ်း ဢႃႇၼႃႇလိူၼ်မူၼ်း ၸင်ႇၵွႆႈပေႉဝၼ်းပႅတ်ႈလႆႈ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇ ပေႃး 1 ၶမ်ႈ 2 ၶမ်ႈ 3 ၶမ်ႈၼႆႉ 7 ၶမ်ႈ 8 ၶမ်ႈ 9 ၶမ်ႈၵေႃႈယဝ်ႉ ဢမ်ႇပေႉလုၵ်ႈဝၼ်း ပေႃးၸိူင်ႉၼင်ႇၼၼ်ၵေႃႈ တႃႇတီႈတေတႆႈဢဝ်ၶိုၼ်း ယွၼ်ႉပဵၼ်ဢင်းၵႃႇ ဝၼ်းၵၢၼ်း တီႈ 20 လိူၼ် 3 မႂ်ႇ ၶိုၼ်ႈ 2 ၶမ်ႈ ပဵၼ်ဝၼ်းႁူဝ်ၶဝ်ႈပႃး ဝၼ်းတႆႈဢဝ်ၼၼ်ႉၵေႃႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် ပွင်လေႃးၵၼ်လႆႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇ တၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇ ၽႆးၸပ်းတဵၼ်းတႆႈ ပူႇၸေႃႇၵူဝ်းၵႂၢႆႇ လၢႆတီႈၵျွင်းၵေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်းဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈဢေႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈ တူၺ်းဢဝ်ၵေႃႉလဵဝ်ၶႃႈ။ ၶိူင်ႈပွင်ပၼ်ၸေႉၸုင်ႇယဝ်ႉ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်ၶႃႈဢေႃႈ။ ပီႈၼွင်ႉတၢင်းႁၢင်လူင်း သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး ပူႇၸေႃႇတီႈသႅင်ႇမႃးလႆးသမုၼ်ၽႆး တီႈပိူၼ်ႈမီးၶူဝ်းလူႇၼၼ်ႉၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းဢေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း ၵႂႃႇပူႇၸေႃႇတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇဢေႃႈ တီႈလၢၼ်ႉသီတႃၽွၼ်း သႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ပူႇၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႈ ၵႂႃႇပူႇၸေႃႇတီႈႁွတ်ႈၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ ၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇလႆႈတီႈၼၼ်ႈၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တွင်ႈထၢမ် ပီမႃႉၶၢမ်ႇ ၼႂ်းပီငူးဢွၼ်ႇၼႆႉ ပီၵေႃးၸႃႇ 1387 ၶု ပႅၵ်ႉသမ်ႉဝႃႈ ပီသႃႇသၼႃႇလႅၵ်ႈလၢႆႈ ပီမႃႉၶၢမ်ႇၵေႃႈ ဢမ်ႇပႆႇလႅၵ်ႈလၢႆႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵေႃႉၵိူတ်ႇပီမူ ဢမ်ႇၼၼ် ႁွင်ႉပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဢၢင်ႇၵႃႇလႄႈၸၼေႇၶႃႈ ထိုင်လိူၼ်လပ်း ယႃႇပေလႆႈၵၢတ်ႇလႆႈၵျႃႇ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ တႃႇတေလႆႈၵႅတ်ႇၶႄႁႄႉၵင်ႈဢွၼ်တၢင်း ပေႃးတေလႅၵ်ႈလၢႆႈပီၵေႃးၸႃႇ ပေႃးငူးဢွၼ်ႇမိူဝ်း ပေႃးမႃႉမႃးၼႆၵေႃႈ တေယဵၼ်းၵႂႃႇပဵၼ်ပီမႃႉၶၢမ်ႇ။ ၽူႈၵိူတ်ႇပီၼူ ၽူႈၵိူတ်ႇပီမႃႉ ၽူႈၵိူတ်ႇပီပၢင်တၢႆး ၽူႈၵိူတ်ႇပီၵႆႇ ၵူၼ်းတၼင်းၼူၺ်ႇ ဝၼ်းတိတ်ႉ ပွၵ်ႈတႃႁူးၵၢင်ဝၼ်းလႄႈ ဝၼ်းသွၵ်ႉၵျႃႇ ဝၼ်းသုၵ်း ၸႃႉၸိူဝ်းၼႆႉၵေႃႈ ယႃႇပေလိုမ်းၶႃႈ။ ႁဝ်းၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း မၼ်းတေပဵၼ်ပုၼ်ႈၽွၼ်းလီ ၼင်ႇႁိုဝ် ၽွင်းယၢမ်းပီလႂ် တေပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ထိုင်ၽွင်းယၢမ်းၵၢမ်ႇၸတႃႇႁဝ်းဢူၼ်ႈပိူဝ်ႉ ႁဝ်းတေဢမ်ႇလႆႈတူၵ်းတၢင်းလူႉတၢင်းသုမ်းၵၼ် ၶႅၼ်းတေႃႈႁႂ်ႈလႆႈတႄႉပႅတ်ႈၵၼ် ၼႂ်းဝၼ်းလိူၼ်ၵမ်လပ်း တၼင်းၼူၺ်ႇ ဝၼ်းတိတ်ႉ တီႈ 18 လိူၼ်ၵမ်လပ်း ဢၢင်ႇၵႃႇ တီႈ 20 လိူၼ် 3 မႂ်ႇ 2 ၶမ်ႈ ဝၼ်းၼၼ်ႉ တႆႈဢဝ်ၶိုၼ်းၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ပီႈၼွင်ႉဝဵင်းၶုၼ်ယူမ်း ပူႇၸေႃႇလႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉဝၢၼ်ႈလၵ်းထႆး မွၵ်ႇၸမ်ႇပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီး ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႉၵႃႈ။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မႄႈလိမ်း မႄႈတႅင်ၶႃႈ ၵႂႃႇပုၵ်ႈၸေႃႇတီႈမႄႈတႅင်ၼေႃႈ တီႈသႅင်ႇလၢၼ်ႉထွပ်ႉပႃးပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ၵူၺ်းၶႃႈ။ ၶွင်တႄႉတႄႉ ယူႇတီႈသႅင်ႇလၢၼ်ႉၸရိယႃးသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈ တီႈၼၼ်ႈတီႈလဵဝ်ၶႃႈၼေႃႈ။ သႅင်ႇတီႈၼၼ်ႈတီႈၼႆႈ သႅင်ႇၶၢႆၶူဝ်းလူႇလႄႇ ၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ တီႈၼၼ်ႈတီႈၼႆႈ ဢမ်ႇၸႂ်ႈလႃႈလႃႈ ပီႈၼွင်ႉႁဝ်းၶႃႈၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸရေး။ ဢေႃႈၶႃႈ။ ၶႃႈ ၸၢႆးၽီ ယူႇလမ်းပုၼ်းၼေႃႈ။ ဝႃႈႁိုဝ်လႃႇလုၵ်ႈ။ ၶႃႈၶႂ်ႈထၢမ်ဝႃႈ ၶႃႈတေတႆႈတဵၼ်း တႆႈၾႅတ်ႉဝၼ်းလႂ်တေလီ တႆႈႁပ်ႉဝၼ်းလႂ်တေလီၼႆၶႃႈ။ ၵိူတ်ႇဝၼ်းသင်လႃႇလုၵ်ႈ။ ဝၼ်းၸၼေႇၶႃႈ။ ဝၼ်းၸၼေႇ ဝၼ်းသဝ် တႆႈ 8 ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 18 လိူၼ်ၵမ်လပ်း ဝၼ်းဢင်ႇၵႃႇ ဝၼ်းၵၢၼ်းတီႈ 20 လိူၼ် 3 မႂ်ႇၶိုၼ်ႈ 2 ၶမ်ႈ ဝၼ်းႁူဝ်ၶဝ်ႈ တႆႈဢဝ်ၼႃႈလုၵ်ႈၼႃႈ။ ဢေႃႈ ၶႃႈ။ ပေႃးတႆႈ 8 ၶႃႈၼေႃႈ။ တႆႈ 8 ဝၼ်းတီႈ 18 ၼၼ်ႉၼႃႈလုၵ်ႈ လိူၼ်ၵမ်လပ်းဢႃႈ လုၵ်ႈၼေႃႈ။ ဝၼ်းတီႈ 18 ၼေႃႈ။ ဢေႃႈၶႃႈ ဢေႃႈၶႃႈၼေႃႈ။ ပုၵ်ႈၸေႃႇတီႈလႂ်မႃးလႃႇ။ ၶႃႈတေၵႂႃႇပုၵ်ႈၸေႃႇတီႈၼႃႈၸဝ်ႈမႄႈၶႃႈ။ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇၼၼ်ႉၼႃႈ။ ဢေႃႈၶႃႈ။ ယူႇလီမၢၵ်ႈမီး။ ပေႃးတႆႈႁပ်ႉၶႃႈလူး။ ပေႃးတႆႈႁပ်ႉၶႃႈလူး။ တႆႈႁပ်ႉဝၼ်းတီႈ 20 ၶႃႈ။ ဝၼ်းဢင်ႇၵႃႇတီႈ 20 လိူၼ် 3 မႂ်ႇၶိုၼ်ႈ 2 ၶမ်ႈၼၼ်ႉၼေႃႈ။ ဢေႃႈ ဝၼ်းတီႈ 18 တႆႈၾႅတ်ႉၼႆၶႃႈၼေႃႈ။ ဢေႃႈၶႃႈလုၵ်ႈ ဢေႃႈၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႂ်ႇသုင် ယိၼ်းလီလုၵ်ႈ။ ဢေႃႈ မႂ်ႇသုင်ၶႃႈပေႃႈ။ ဝႃႈႁိုဝ်လုၵ်ႈ။ ဢၼ်ၼွင်ႉၶႂ်ႈထၢမ်ပေႃႈဝႃႈ ႁဝ်းတေၶႂ်ႈၵႂႃႇဢူၼ်းတီႈလိၼ်ၼႆၶႃႈၼေႃႈ တေလႆႈၶဝ်ႈဢုပ်ႇပိူၼ်ႈဝၼ်းလႂ်ၶႃႈၼၼ်ႉ။ လုၵ်ႈၵိူတ်ႇဝၼ်းသင်လႃႇလုၵ်ႈ။ လုၵ်ႈၵိူတ်ႇဝၼ်းသုၵ်း လႄႈၵေႃႈ ၽူဝ်ၶႃႈၵိူတ်ႇဝၼ်းဢႃးတိတ်ႉဢေႃႈပေႃႈ။ မီးဝၼ်းတီႈ 13 လႄႈ 15 ၶႅမ်ႉၼႃႇလုၵ်ႈ။ 15 ၵပ်း 13။ 13 လႄႈ 15 ၼႆၼေႃႈ။ သိုဝ်ႉတီႈတၢင်းလႂ်လႃႇလုၵ်ႈ။ သိုဝ်ႉတၢင်းသၼ်သၢႆးၼႆႉၶႃႈဢေႃႈ။ ဢေႃႈ သၼ်သၢႆး။ ဢေႃႈ။ ယဝ်ႉ ယူႇသၼ်သၢႆးၼႆႉၼႃႇ ယူႇတၢင်းလႂ်လုၵ်ႈ။ ဢေႃႈ မႅၼ်ႈယဝ်ႉၶႃႈ ယူႇသၼ်သၢႆးၶႃႈ။ ဢဝ်တဵၼ်းပေႃးဝဵင်းၵုမ်ၵၢမ် မိူဝ်းၵူဝ်းၵႆႇတႃႇသေႇယဝ်ႉၶႃႈ။ ၶၢဝ်းတၢင်း 6 ပီ 7 ပီယဝ်ႉၶႃႈပေႃႈ။ လႆႈမႃး ၼင်ႇဢၼ်တီႈႁဝ်းဝူၼ်ႉဝႆႉၸိူင်ႉၼၼ်ၵေႃႈ လႆႈမႃးမူတ်းယဝ်ႉၶႃႈ။ ၵႃးယႂ်ႇၵေႃႈၽွၼ်ႇယဝ်ႉ လႄႈၵေႃႈ ၵမ်းၼႆႉၵေႃႈ ၽွၼ်ႇတီႈလိၼ်ယဝ်ႉ ႁဝ်းၶႃႈဝႃႈ တေၶႂ်ႈၵႂႃႇဢူၼ်း ပဵၼ်ၸိုဝ်ႈႁဝ်းႁေ ၶႃႈဝႃႈၼႆ ၶႂ်ႈၵႂႃႇပိၵ်ႉပႅတ်ႈႁေၼႆၶႃႈ။ ထူဝ်းထၢမ်ပေႃႈဝႃႈ တေၶဝ်ႈၵႂႃႇဢုပ်ႇၸွမ်းၸဝ်ႈၶွင်ဝၼ်းလႂ်ၼႆၼၼ်ႉၶႃႈ။ လီလီ 13 လႄႈ 15 ၼႃႈလုၵ်ႈၼႃႈ 2 ဝၼ်းၼႆႉ ၶႅမ်ႉၼႃႇၼေႃႈ။ ၶႃႈၼေႃႈ ပေႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ ႁႂ်ႈမၼ်းၼင်ႇသၼ်ႇတႃႉၵၢင်ၸႂ်သေၵမ်းၶႃႈ။ ဢေႃႈၶႃႈ သႃႇထုၶႃႈ ပေႃႈၶႃႈ။ ယိၼ်းလီလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ လုၵ်ႈၶႃႈပေႃႈ။ ဝႃႈႁိုဝ်လုၵ်ႈ။ ၶႃႈၶႂ်ႈထၢမ်ပေႃႈ မိူဝ်ႈၽုၵ်ႈၼႆႉ ပေႃးၶႃႈၵႂႃႇသိုဝ်ႉ ၵႂႃႇဢဝ်ၶမ်းၼႆႉ ၸွင်ႇလီၶႃႈၼႃႇ ၸွင်ႇၶႅမ်ႉ။ လုၵ်ႈၵိူတ်ႇဝၼ်းႁႂ်ႈလုၵ်ႈ။ ဝၼ်းသဝ်ဢႃႈ။ ဝၼ်းၸၼေႇ ဝၼ်းသဝ် တေၵႂႃႇဢဝ်ၵႂႃႇ တေၵႂႃႇသိုဝ်ႉၶမ်းၼႆၼေႃႈ။ လႆႈယူႇ လႆႈယူႇလုၵ်ႈ မိူဝ်ႈၽုၵ်ႈၼႆႉၼႃႇ။ ဢေႃႈ လႆႈၶႃႈၼေႃႈ။ လႆႈ လႆႈ လႆႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇၵုင်းထဵပ်ႈၼႆႉဢႃႈ။ ယူႇၵုင်းထဵပ်ႈၼႆႉ ၽုၵ်ႈၸေႃႇတဵၼ်းတီႈလႂ်ၼႆႉ။ တီႈၼူၼ်းထပူႇရီႇဢေႃႈ။ ဢေႃႈ ၼူၼ်းထပူႇရီႇ တီႈၸၢႆးဢူဝ်ႇၼႆႉ။ ၸႂ်ႈၶႃႈ။ ၶႃႈၵႆႉၸႂ်ႉၶဝ်သူင်ႇမႃးပၼ် ၶႃႈဢမ်ႇသူႈလႆႈၵႂႃႇ ႁႂ်ႈၶဝ်သူင်ႇမႃးပၼ် ႁဵတ်းၼၼ် လႆႈၶၢမ်ႇၸၢႆႇၵၢင်ဢဝ် ႁဵတ်းၼၼ်ၼေႃႈ။ ၵေႃႈဢမ်ႇပဵၼ်ၼႃႇ ႁႂ်ႈလႆႈၵူဝ်းၵႆႇတႆႈတႃႇသေႇ တႆႈမႃးႁိုင်ယဝ်ႉၼႄလုၵ်ႈ။ ဝၼ်းၼၼ်ႉ တႆႈမႃးႁိုင်ယဝ်ႉၶႃႈ တႆႈလႆႈ 2 ပီ ႁၢမ်းၶိုၼ်း ၶႃႈၵႂႃႇယူႇၵႆပႅတ်ႈလႄႈ ဢမ်ႇလႆႈပုၵ်ႉၸေႃႇ ႁၢမ်းၶိုၼ်းၵိုတ်းပႅတ်ႈမွၵ်ႈပီပၢႆ ၵမ်းၼႆႉၶိုၼ်းမႃးၸႃႉတႆႈၶိုၼ်းၼႆလႄႈဢေႃႈ။ လီ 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 ၵူဝ်းၵႆႇတႆႈတႃႇသေႇ ယႃႇပေၵႂႃႇ ၵႂႃႇၵိုတ်းၵိုတ်းၼေႃႈ ႁႂ်ႈမၼ်းတၼ်းၶိုတ်း မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းၼႃႇလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈ လႆႈမွင်းပုၵ်ႉ လႆႈမွင်းၵေႃႈလႆႈၶႃႈၼေႃႈ။ ပေႃးပဵၼ်လႆႈ ဢွၼ်တၢင်းၵၢင်ဝၼ်းတဵင်ႈဢႃႈလုၵ်ႈ ၶႅမ်ႉၼေႃႈၼေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ၸူမ်းမႃး ၶႃႈ ယိၼ်းလီ မႂ်ႇသုင်။ ဢေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မွၵ်ႇၵွၼ်ႇၵီႈ ၶိင်ႇမိူဝ်ႈမူၺ်ၽွင်ႁူင်တူၵ်းမႃး ပီႈတင်းၼွင်ႉ လႆႈၸူဝ်ႈမူၼ်ႈသိူဝ်းမႃးဝၼ်းၼၼ်ႉ ဢမ်ႇၸၢင်ႈလိုမ်း ၵႂႃႇတီႈလႂ်ၵေႃႈ ၸုင်မိုဝ်းၵၼ် ပီႈၸၢႆးဢိူၺ်း ဝူၼ်ႉတေႃႇၶွပ်ႈၶိုၼ်းဝၼ်းႁၵ်ႉၵၼ် မွၵ်ႇၵွၼ်ႇၵေႃႈ ပီႈမႃးယဝ်ႉ ဢမ်ႇႁၼ်ပီႈ ပီႈၸၢႆးၼႆႉ ပီႈမႃးယဝ်ႉ ဢမ်ႇႁၼ်ပီႈ ပီႈၸၢႆးၼႆႉ ဢမ်ႇၸၢင်ႈမူၼ်ႈသိူဝ်း။ ပီႈၸၢႆးဢိူၺ်း ပၢႆႈၵႂႃႇၵႆၼၢင်းၼွင်ႉယဝ်ႉႁိုဝ်။ ယႃႇပေပၢႆႈ ပွၵ်ႈၶိုၼ်းမႃးၸူးဢွင်ႇၵဝ်ႇလူး ၸၢႆးဢိူၺ်း။ တူၼ်ႈမွၵ်ႇၵွၼ်ႇတႆႈ မွင်းပႂ်ႉၸႂ်ယူႇဢိူဝ်ႈ။ ၶိင်ႇမိူဝ်ႈဝၼ်း ၸၢႆးႁဝ်းပိၼ်ႇမွၵ်ႇၵွၼ်ႇပၼ် ႁႂ်ႈၼၢင်းၼၼ်ႉၼွင်ႉဢမ်ႇၸၢင်ႈလိုမ်း ဝၼ်းႁၵ်ႉၵၼ် ၼမ်ႉတႃယမ်ယွတ်ႈၵွပ်ႈပီႈႁဝ်း။ သူလႄႈႁဝ်း ၵူႈတႆးလႆႈၵႂႃႇမူၼ်ႈသိူဝ်း တီႈၼႂ်းပွႆးၼွင်ႉဢမ်ႇၸၢင်ႈလိုမ်း ပွႆးဝၼ်းတႆး လိူဝ်သေၸၢႆးၼႆႉ ၼွင်ႉဢမ်ႇၸၢင်ႈၸွမ်းၽႂ် ၸၢႆးဢိူၺ်း။ တူၼ်ႈမွၵ်ႇၵွၼ်ႇတႆႈ မွင်းပႂ်ႉၸႂ်ယူႇ ၸၢႆးဢိူၺ်း။ တူၼ်ႈမွၵ်ႇၵွၼ်ႇတႆႈ မွင်းပႂ်ႉၸႂ်ယူႇ ၸၢႆးဢိူၺ်း။ တူၼ်ႈမွၵ်ႇၵွၼ်ႇတႆႈ မွင်းပႂ်ႉၸႂ်ယူႇ ၸၢႆးဢိူၺ်း။ တူၼ်ႈမွၵ်ႇၵွၼ်ႇတႆႈ မွင်းပႂ်ႉၸႂ်ယူႇ။ မွၵ်ႇၵွၼ်ႇတႆႈၶႃႈ ၼမ်ႉၵႂၢမ်းၶွင်မွၵ်ႇၸၢမ်ၶမ်း ၽူႈပဵၼ်ဢဵၼ်ႁႅင်းတၢင်းၸႂ်ၶွင်ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ၼႂ်းၵၢပ်ႈပၢၼ်ၼိုင်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၸႆးပရႃႇၵၢၼ်မိူင်းၽၢင်ၶႃႈ ၼႂ်းၸႆးပရႃႇၵၢၼ်မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ်ၼၼ်ႉ ဢမ်ႇမီးႁႂ်ႈပုၵ်ႉၸေႃႇႁေတီႈၶႃႈ။ ဢႃႇၵူဝ်းၵႂႃႇပုၵ်ႉၸေႃႇလႆႈတီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈဢၢႆႇတႃႈတွၼ်း ပီႈၼွင်ႉႁဝ်းၶႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင် ၶွင်ၼႃႈတပ်ႉၶႃႈ။ ပီႈၼွင်ႉဢိူင်ႇတႃႈတွၼ်း ၵႂႃႇပုၵ်ႉၸေႃႇလႆႈ တီႈႁိူၼ်းမႄႈထဝ်ႈၼႃးၵဝ်ႇ ၵႂႃႇတီႈႁိူၼ်းၶူးၽၼ်း ယူႇတီႈႁူၺ်ႈမၢၵ်ႇၽိူင်း သွႆး 2 ပွၵ်ႉ 2 ၶႃႈ။ လုၵ်ႈလၢင်းၶွင်မႄႈထဝ်ႈၼႃး ႁပ်ႉၵၢမ်ႇတုင်းသုင်းသွင်ႇ သိုပ်ႇသၢၼ်တိုဝ်းၵမ်ၵႂႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ထႅင်ႈတီႈၼိုင်ႈၵေႃႈ ပီႈၼွင်ႉဝၢၼ်ႈမႂ်ႇမွၵ်ႇၸၢမ် တႃႈမၢၵ်ႇၵႅင်ႈ ၵႂႃႇတီႈတႃႈမၢၵ်ႇၵႅင်ႈ သွႆး 5 ပွၵ်ႉ 5 ၵႂႃႇတီႈၶူဝ်းပိုၼ်ႉမိူင်း တီႈပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႉၸေႃႇတီႈတႃႈမၢၵ်ႇၵႅင်ႈ သွႆး 5 ပွၵ်ႉ 5 ၼၼ်ႉၶႃႈ။ ပီႈၼွင်ႉမိူင်းပၢဝ်ႉ ပုၵ်ႉၸေႃႇလႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင်လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ ပုၵ်ႉၸေႃႇၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈဢေႃႈ မိူဝ်းပုၵ်ႉၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃးယူႇၼႂ်းဝဵင်းဝဵင်းႁႅင် ပုၵ်ႉၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၵႂၢမ်းၺႃးၵေႃႈ တွင်ႈထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၵွပ်ႈပိူဝ်ႈၼွင်ႉၼၢင်းပေႇ သႅင်ႇဢိင်ၽိမ် ပိူၼ်ႈတိုၵ်ႉႁဵတ်းႁိူၼ်းမႂ်ႇ ႁဵတ်းသႅင်ႇမႂ်ႇယူႇၶႃႈ။ ၽွင်းယၢမ်း 4-5 လိူၼ်ၼႆႉၼေႃႈ ပိူၼ်ႈသုတ်ႉၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉဝဵင်းလမ်းပၢင်းၶႃႈ ၵႂၢင်ႈယႂ်ႇတၢၼ်ႇလႂ်ၼေႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶဝ် တီႈသႅင်ႇၸၢႆးႁူဝ် ၼၢင်းသီၼူၼ်း ၼၢင်းသီၼူၼ်း ၸၢႆးႁူဝ် ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽြႃးရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ၵူၼ်းဝၼ်းတၼင်းလႃႇ ဝၼ်းၸၼ်ၼႆလႄႈ ၵူၼ်းတီႈၵိူတ်ႇဝၼ်းတၼင်းလႃႇ ဝၼ်းၸၼ် သီလူတ်ႉလႃးၵႃးၶီႇ သီႁိူၼ်းသီယေး ၽူဝ်မေးတေသိုဝ်ႉထူင်ပႅၵ်ႉတိူၵ်ႈပႅၵ်ႉဝႆႉ ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း ၵူၼ်းတၼင်းလႃႇဝၼ်းၸၼ် ပိူၼ်ႈလႄႇၵၼ်သုင်းသွင်ၸႂ်ႉသီလႅင်ၶႃႈ။ လွင်ႈသီၵေႃႈပဵၼ်ၵိရိယႃႇထႅင်ႈပုၼ်ႈၼိုင်ႈ တီႈမီးတၢင်းဢယေးယႂ်ႇ တေႃႇၵၢမ်ႇၸတႃႇဝႃႇသၼႃႇ ၼႂ်းၸၢတ်ႈပၢၼ်ၵူၼ်းႁဝ်း ပီႈၼွင်ႉႁဝ်းၶႃႈ။ ၵူၼ်းတၼင်းလႃႇဝၼ်းၸၼ် ၶိူဝ်းတႆး လႄႇၵၼ်ငိူင်ႉဝႄႈသီလႅင် ဢမ်ႇလႄႇၵၼ်သုင်းသွင်ၸႂ်ႉ။ ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ တေလႄႇၵၼ်သုင်းသွင်ၸႂ်ႉ သီၶဵဝ်ၶႃႈ ၶဵဝ်ထဝ်ႈ ၶဵဝ်ၼုမ်ႇ လႆႈတင်းသဵင်ႈ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်ပွင်းၼမ်လိူင်ႇလႆႈ လႄႇၵၼ်သုင်းသွင်ၸႂ်ႉ သီပိူင်မၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီတႄႉ လႄႇၵၼ်သုင်းသွင်ၸႂ်ႉ သီသွမ်ႇထဝ်ႈ သီၶမ်း သီၶွင် ၵၢမ်ႇၸတႃႇဝႃႇသၼႃႇၵူၼ်း တၼင်းလႃႇ ဝၼ်းၸၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း ပီႈၼွင်ႉမိူင်းၵူဝ်း မိူင်းလဵၼ်း မိူင်းပူး မိူင်းပဵၼ်း ပီႈၼွင်ႉပုင်းထုၼ်ႇ ပီႈၼွင်ႉၵဵင်းတုင် ၸႃႉၸိူဝ်းၼႆႉ မႃးပုၵ်ႈၸေႃႇတၢင်းလၢၼ်ႇသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵၢင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႈၸေႃႇၵူႈမိူဝ်ႈၵူႈပွၵ်ႈယဝ်ႉ တေယူႇၽၢႆႇၶႂႃမိုဝ်း ၸိုဝ်ႈသႅင်လၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆၼၼ်ႉ ၶဝ်ႈၵႂႃႇတီႈသႅင်လၢၼ်ႉၾၢႆႉတွင် ယူႇၽၢႆႇၶႂႃမိုဝ်း တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ် တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ ၶွင်တႄႉတႄႉၶႃႈဢေႃႈ။ ႁႄႇလူဝ်ႇၶႃႈ။ ဝႃႈႁိုဝ်လႃႇလုၵ်ႈ။ ဢေႃႈ မိူဝ်ႈတႆႈတဵၼ်းၼႆႉ တေတႆႈဝၼ်းလီ ဝၼ်းလႂ်တေလီၶႃႈ။ လုၵ်ႈၵိူတ်ႇဝၼ်းသင်လႃႇလုၵ်ႈ။ ၵူၼ်းဝၼ်းသုၵ်းၶႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း မီးဝၼ်းတီႈ 11 ဝၼ်းတီႈ 11 ဝၼ်းတီႈ 13 15 လႆႈလီၼႃႇလုၵ်ႈၼႃႇ။ ဢေႃႈၶႃႈ။ လွင်ႈၸူၵ်ႈလွင်ႈလၢပ်ႈ လွင်ႈတၢင်းမၵ်ႉတၢင်းမီးၼေႃႈ။ ၵူၺ်းၼႃႇ ပေႃးတႆႈပႅတ်ႈဝၼ်းတီႈ 18 တႆႈပႅတ်ႈဝၼ်းတီႈ 20 တႆႈဢဝ်ၼေႃႈ။ ဢေႃႈၶႃႈ။ ပုၵ်ႈၸေႃႇလႂ်မႃးလႃႇလုၵ်ႈ။ ဝတ်ႉထႃႈသိင်ႇၶႃႈ။ ယူႇတၢင်းလႂ်လႃႇ ၵဵင်းမႆႇၼႆႉ။ ယူႇတၢင်းမႄႈၸူဝ်ႉၼႆႉဢေႃႈ။ ၸႃႇတိမိူင်းလႂ်လႃႇလုၵ်ႈ။ ၸႃႇတိမိူင်းသူႈၶႃႈ။ သူႈၼႃႇ သူႈႁႂ်ႈလႆႈပဵၼ်ၶိင်းသထေး ၼၢႆးသထေး တင်းၽူဝ်တင်းမေးၼႃႇ။ ဢေႃႈၶႃႈ။ ယိၼ်းလီ မႂ်ႇသုင်လုၵ်ႈ မႂ်ႇသုင်လုၵ်ႈ။ ဢေႃႈၶႃႈ ပေႃႈသလေးၶႃႈ ၶႃႈ ၶႃႈ ပုၵ်ႈၸေႃႇတဵၼ်း ပေႃႈသလေးမႃး။ ဢေႃႈ ပုၵ်ႈၸေႃႇတီႈလႂ်မႃးၶႃႈလႃႇ။ ပုၵ်ႈၸေႃႇတီႈမိူင်းၽၢင်ၼႆႉမႃး ဢေႃႈ တီႈဝတ်ႉ တီႈၼမ်ႉမေႃႇသၢဝ်းဝႃးၶႃႈၼႄႇ။ ဢေႃႈၶႃႈ ဢေႃႈၶႃႈ။ တီႈၼမ်ႉမေႃႇသၢဝ်းဝႃး တႆႈဢဝ်ၸူၵ်ႈဢဝ်လၢပ်ႈ ဝၼ်းတီႈ 13 15 လႆႈလီၼႃႇ။ ဢေႃႈ ဝၼ်းထီႉ 13 15 ၼေႃႈ။ ဢေႃႈၶႃႈ ဢဝ်ၸူၵ်ႈဢဝ်လၢပ်ႈၼေႃႈ။ ပေႃးတႆႈပႅတ်ႈဝၼ်းတီႈ 18 တႆႈပႅတ်ႈဝၼ်းတီႈ 20 တႆႈဢဝ်ၶႃႈၼႃႇ။ ဢေႃႈၶႃႈ ၶႃႈ။ ယူႇလီမၢၵ်ႈမီး။ ဢေႃႈၶႃႈ။ ပဵၼ်ယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ဢေႃႈ တွင်ႈလႆႈၶဵၼ်ၸိုဝ်ႈလုၵ်ႈဝၼ်းႁဝ်းၶဝ်ႁႃႉ။ ၸိုဝ်ႈႁဝ်း လုၵ်ႈဝၼ်းႁဝ်း တင်းၽူဝ်တင်းမေး လႆႈတႅမ်ႈတႄႇပၢႆတဵၼ်း ၵႂႃႇတၢင်းငဝ်ႈတဵၼ်းၶႃႈၼႃႇ။ ဢေႃႈၶႃႈ ၶႃႈ။ ယိၼ်းလီၶႃႈ။ မႂ်ႇသုင်ၶႃႈ။ မွၵ်ႇလူင်ဢွၼ်ႇၵီႈၼိူဝ်ၽူၺ် မူၺ်ၼၢႆးတူၵ်းယမ်သႂ်ႇ ၼူၵ်ႉဢွၼ်ႇၶဝ်ႁွင်ႉမေႃပၼ်ႇ တီႈၼႂ်းႁူၺ်ႈၼႂ်းၶိူဝ်း မွၵ်ႇၵူၼ်ႈလႅင်းၶွင်မႃး ထိုင်ၶၢဝ်းၵၢပ်ႈယၢမ်းလဵဝ် ၸႂ်သိူဝ်းမူၼ်ႈထွမ်ႇဢဝ် ႁိမ်းၽၢင်တီႈၼမ်ႉမၢဝ်း ၵႂႃႇယူႇတီႈမိူင်းလႂ်ၵေႃႈ ႁႂ်ႈၶိုၼ်းမႃးႁွတ်ႈထိုင် မိူင်းဢွၼ်ႇထုင်ႉမၢဝ်းႁဝ်း ဢမ်ႇလိုမ်းလႆႈၼႂ်းၸႂ် ၽၢတ်ႇၵႂႃႇလၢႆပီလၢႆဝၼ်း ၵေႃႈဢမ်ႇလိုမ်းလႆႈမိူင်းႁဝ်း ထိုင်ၶၢဝ်းၵတ်းမိူဝ်ႈယၢမ်းၼႆႉ ၼၢႆးယွတ်ႈယမ်မူၺ်ႉတူဝ်။ ၶိင်ႇမွၵ်ႇမူၺ်ႉၼၢႆးယွတ်ႈတူၵ်း မိူဝ်ႈၸၢႆးမီးႁိမ်းသူႈ ၸူးဢွၼ်ႇပီႈလႆႈၸူးၵၼ် ၸုင်ယိပ်းမိုဝ်းမိူဝ်ႈလဵဝ်။ ၵၼ်မူၺ်ႉတူဝ် ၶိင်ႇမွၵ်ႇမူၺ်ႉၼၢႆးယွတ်ႈတူၵ်း မိူဝ်ႈၸၢႆးမီးယိၼ်းသူႇ ၸူးဢွၼ်ႇပီႈလႆႈၸူးၵၼ် ၸုင်ယိပ်းမိုဝ်းမိူဝ်ႈလႄႈ ၵႂႃႇလႄႈတီႈတၢင်းႁူဝ်မိူင်း လႆႈသူႇတွင်းႁူမ်ႈၵၼ် တီႈၵွင်းမူးႁူဝ်ဝဵင်းၼၼ်ႉ ၸၢႆးဢမ်ႇလိုမ်းသူၼႃႈ။ ၼၢႆးယွတ်ႈယၢမ်းမူၺ်ႉတူၵ်း ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထႆးသၢႆမၢဝ်း ထိုင်ၶၢဝ်းၶိင်ႇၵတ်းၼင်ႇၼႆၵႃႈ ဝူင်ႈတၢင်းဝူင်ႈဝူင်ႈၼႆႉ ၵတ်းလၢင်ႉငၢၼ်းငၢၼ်းၵၼ် ဢေးလူပီႈၼွင်ႉတၢင်းၼိူဝ်လွႆၼႃႈ။ ၵူၺ်းၼႃႇဝႃႈ ဝူင်ႈတေမႃးၵေႃႈ တေဢုၼ်ႇၶိုၼ်ႈမႃးဢိတ်းၼိုင်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ထၢတ်ႈၾႆးပီၼႆႉ သတိၵၼ်ယႂ်ႇယႂ်ႇၼမ်ၼမ်ၶႃႈ။ တၢင်းမိူင်းတႆးလႄႈမိူင်းထႆး ၵူႈတီႈၵူႈတၢင်း ယႃႇပေလႆႈပရမၢတ်ႈ ထၢင်ႇလဵၵ်ႉထိူမ်လူင် ၵဵဝ်ႇလူၺ်ႈလွင်ႈထၢတ်ႈၾႆး ၼႂ်းၽွင်းယၢမ်းပီသႃႇသၼႃႇ 2569 ဝႃႇၼႆႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပူႇၸေႃႇလႆႈတီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ် ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဝူတ်ႈႁိူၼ်းတႅၵ်ႇ သီလႅင်လႅင် ပူႇၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈ တေၵႂႃႇၵျွင်းဝတ်ႉၽြႃးသိင်ဢေႃႈ လႆႈၶႃႈ ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈ တူၺ်းဢဝ်ၵေႃႉလဵဝ်ၶႃႈ။ ဢမ်ႇပွင်ႇၸႅင်ႈလႅင်းလွင်ႈလႂ် ၶႂ်ႈတွင်ႈထၢမ်တိူင်ႇပၢင်ႇ ၵေႃႈတီႈမၢႆၽူင်း ၶၢဝ်ပွတ်ႇၸေႇတီႇပၢၼ်ၵဝ်ႇလႆႈၶႃႈၼေႃႈ။ ၵူၼ်းတၼင်းလႃႇ ဝၼ်းၸၼ် သိုဝ်ႉၸုၵ်း သိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ပွၵ်ႈတေႃႇႁူးၵၢင်ဝၼ်း ပုတ်ႉၵၢင်ဝၼ်း ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း တၼင်းလႃႇ ဝၼ်းၸၼ်ၶႃႈ။ ပီႈၼွင်ႉမိူင်းတႆးၵေႃႈ တႆႈဝၼ်းလဵဝ်ၵၼ်ၼေႃႈ ဢဝ်ၸူၵ်ႈဢဝ်လၢပ်ႈ ဝၼ်းတီႈ 13 15 ယဝ်ႉၵေႃႈ ဝၼ်းတီႈ 17 ၵၢင်ၼႂ်တဵမ်ၸဝ်ႉ တႆႈပႅတ်ႈၵၼ်ၵေႃႈ လိူၼ်ၵမ်လပ်း တၼင်းၼူၺ်ႇ ဝၼ်းတိတ်ႉတီႈ 18 တႆႈဢဝ်ၶိုၼ်းဝၼ်းဢင်းၵႃး ဝၼ်းၵၢၼ်းတီႈ 20 လိူၼ် 3 မႂ်ႇ ၶိုၼ်ႈ 2 ၶမ်ႈ ဝၼ်းႁူဝ်ၶဝ်ႈၼၼ်ႉၶႃႈ ပီႈၼွင်ႉမိူင်းတႆး။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပူႇၸေႃႇၼႂ်းဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉ တၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်ဢင်းၵႃး ဝၼ်းၵၢၼ်းတီႈ 13 ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ်ၵမ်လွင်ႈ 10 ၶမ်ႈ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ပဵၼ်ဝၼ်းႁႅင်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈပီတႆး 2122 ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၶယႃး မိူင်းၵလႃး မိူင်းဢိၼ်ႇတလိယႃး ပုၼ်ႉၵႆၼႃႇဢေႃႈ။ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈဝၼ်းဢင်းၵႃး ပဵၼ်ဝၼ်းလီဝၼ်းထုၼ်း ၵူၺ်းၼႃႇ ၸိူဝ်ႉၶိူဝ်းတႆး ဢမ်ႇလီဢမ်ႇလႄႈ တေၸႃႉသိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်းလၢၼ်ႇလီ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆး ဢမ်ႇလီဢမ်ႇလႄႈ တေၸႃႉႁဵတ်းမေးယႃႉ ၶႂၢၵ်ႈသွင်ႇၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ်လႄႈ ဢမ်ႇလီဢမ်ႇလႄႈ တေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဝၢၼ်ႇၶဝ်ႈဝၢၼ်ႇၽၵ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၽီလူင် ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉၶုတ်း ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇပႆႇပဵၼ်ပုၼ်ႈၽွၼ်းလီၶႃႈ။ ၶွၼ်ႇၽႂ်ပၢႆႈႁွင်ႉ ၶွၼ်ႇၶွၼ်ႇပႆမႃး ၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႃး ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ။ ၵႅတ်းၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်း လွင်ႈၼႆႉၵေႃႈ လီငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉဢေႃႈ ပဵၼ်ဝၼ်းႁႅင်းၶႃႈ။ တၢင်းႁိူင်းပိူင်းသႂ် ၽြႃးထီႇသႅင် ၶိတ်းတူၵ်းသႂ်ႇၼင်ႇပၢတ်ႈ 6 6 ပၼ်ၶိုၼ်းလႄႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 16 ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇ ၽႂ်မီးလွင်ႈၶေႉၶဵင်ႇ လွင်ႈၵႅတ်ႇၶႄႁႄႉၵင်ႈ မိူဝ်ႈၽုၵ်ႈၼႆႉ ၶႅမ်ႉၼႃႇၶႃႈ။ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်းပႃး ယုၵ်ႉ ၸိုဝ်ႈဝႃႈ သိၵ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တၵ်းတေလႆႈဢွင်ႇပွင်ႇဝႃႈ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၵေႃႈလႆႈလီၶႃႈ။ လွင်ႈၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် ၶႅမ်ႉလီၼႃႇဢေႃႈ။ ၵွပ်ႈပိူဝ်ႈပဵၼ်ဝၼ်းမႁႃႇသလေႃးၵ ႁႂ်ႈၵွင်ႈႁႂ်ႈမွင်း မူၼ်ႈမူၼ်ႈပျေႃႇပျေႃႇ ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃး လႄႈ ၸဝ်ႈမိူင်း သၢႆၶူၼ်ႁူဝ်လႆႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း တႆႈၵၢင်ၼႂ်လႆႈ ၵၢင်ၶမ်းလီၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ တီႈပဵၼ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈၼၼ်ႉ လႆႈယူႇလူၺ်ႈတၢင်းယူႇလီ လႆႈယူႇလူၺ်ႈတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် ၶေႃႈယွၼ်းသူးတွင်း ထိုင်သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း တီႈဢမ်ႇၽိတ်းပိူင် ႁိူင်းၵိူင်းမၢႆမီႈဝၢၼ်ႈမိူင်း ဢမ်ႇႁိူင်းၵိူင်းၼႂ်းၶေႃႈပိၺ်ႇၸသီႇလ ႁႃႈပႃး ၵျူဝ်းၸႃးပၢတ်ႈထၼႃႇ လွင်ႈလႂ် သၼ်ႇတႃႇၵၢင်ၸႂ် ပၵ်းပိူင်ယိူင်းမၢႆ ၸမ်ၵႆတၢၼ်ႇလႂ်ၵေႃႈ ၸူဝ်ႈၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၵေႃႈ ႁႂ်ႈလႆႈၸႂ်ႉၸၢမ်း ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ် ၶိင်းသထေး ၼၢႆးသထေး ၽူဝ်မေးၼၼ်ႉၵေႃႈ လႆႈယူႇယၢၼ်ၵႆ တၢင်းတုၵ်ႉၶယၢပ်ႇၵိၼ်း လုၵ်ႈၸၢႆးလုၵ်ႈယိင်း ဢၼ်ဝႃႈၼၼ်ႉၵေႃႈ ႁႂ်ႈလႆႈဝႃႈငၢႆႈထွမ်ႇၵႂၢမ်း လုၵ်ႈဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်တွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွၵ်ႇ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ယူႇလီၵိၼ်ဝၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၼင်ႇၵၢင်ၸႂ် ဢၼ်ပုၼ်ႈတင်းသွင် မွင်ဝၼ်းလီ ၼင်ႇဢၼ်ပဵၼ် ဢၼ်မႅၼ်ႈ လွင်ႈတၢင်းမွင်းယဝ်ႉလႄႈ လွင်ႈယၢပ်ႇၸႂ် လွင်ႈသုၵ်ႉၸႂ် ဢမ်ႇလႆႈယွၼ်းၵေႃႈ မႃးႁွတ်ႈထိုင် ဢမ်ႇၵိုင်ႇလႆႈတၢင်းၸႂ်ယဝ်ႉ ၼမ်ႉတႃယွတ်ႇတူၵ်းလႆႈ။ ၵၢမ်ႇႁၵ်ႉၶဝ် ဢၼ်လႆႈႁၵ်ႉၵၼ်သုတ်းယဝ်ႉႁိုဝ် ဢမ်ႇပဵၼ်